ႁဝ်းၵေႃႈတေဢဝ်ၶၢဝ်ႇ လွင်ႈတၢင်းၼႂ်းဝၢၼ်ႈၼွၵ်ႈမိူင်း မိူင်းဢႃႇရပ်ႉၶဝ် တီႈဢၼ်ၵမ်လင်တိုၵ်ႉသုၵ်ႉသၵ်ႉၵၼ်ယူႇၼႆႉ ၶၢဝ်းတၢင်းမႃးၵေႃႈ မွၵ်ႈ 2-3 ပီယဝ်ႉၼႃႇ။ မိူၼ်တင်းၸုမ်းသၢမ်ပီႈၼွင်ႉႁဝ်းၼႆႉ လိူၼ် ၼႂ်း 10 လိူၼ်ၼင်ႇၵၼ်ၼႃႇ မိူင်းဢိတ်ႇသရေးၼႆႉၵေႃႈ သုၵ်ႉသၵ်ႉမႃး တဵမ်မိူဝ်ႈတႄႇၸႃႉ 10 လိူၼ် ပီၵၢႆၼႆႉ ထႅင်ႈလိူၼ်ၵေႃႈ တေထိုင် 1 ပီယဝ်ႉ။ ၵေႃႈ ပေႃးၵပ်းၸုမ်းသၢမ်ပီႈၼွင်ႉ ၼႂ်းမိူင်းတႆးၼၼ်ႉၼႃႇ ယဝ်ႉၵေႃႈ ၶၢဝ်းတၢင်းပီမႃးၼႆႉၵေႃႈ သုၵ်ႉသၵ်ႉတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈဝႃႈ ၸုမ်းႁႃးမၢတ်ႉၶဝ် ၼႂ်းပႃႇလႅတ်ႉသတၢႆးၼႆႉ လႆႈၶဝ်ႈမိူဝ်းၼႂ်းမိူင်းဢိတ်ႇသရေးႁေလႄႈ လႆႈမိူဝ်းတီႉဢဝ်ၵူၼ်းဢိတ်ႇသရေးၶဝ် ႁဵင်ပၢႆ 1250 ၵေႃႉၼႆႉ လႆႈဢဝ်တၢႆပႅတ်ႈ မိူဝ်ႈ 10 လိူၼ်ပီၵၢႆၼၼ်ႉၼႃႇ။ တေႃႇထိုင်ပီၼႆႉၵေႃႈ ဢမ်ႇပႆႇယဝ်ႉ။ ႁဵတ်းသင်ဢိတ်ႇသရေး ၶႅၼ်ႇပႃးဝႅတ်ႉၼၢမ်း ႁဵတ်းသင်ၶဝ်ၶဝ်ႈမိူဝ်းလႆႈဢဝ် ၵူၼ်းၼႆႉတၢႆပဵၼ်ႁဵင်လႃႇၼႆ ၵွပ်ႈပိူဝ်ႈဝႃႈ ၶဝ်ၶုတ်းႁူးလိၼ်ၼႂ်းမိူဝ်းၶႃႈၼႃႇ။ ၸုမ်းၵုမ်ႇႁႃးမၢတ်ႉၶဝ်ၼႆႉ ၶဝ်ၸူင်ၶဝ်ႈလိၼ်မိူဝ်း ပဵၼ်လၵ်းလၵ်းဢႃႈ ပဵၼ်ၵီႇလူဝ်ႇၵီႇလူဝ်ႇ ၶဝ်ႈမိူဝ်းၵႂႃႇၼႂ်းတီႈလိၼ်ၶွင်ဢိတ်ႇသရေးၼၼ်ႉ။ ယဝ်ႉၵေႃႈ ၶဝ်ႁူႉဝႃႈ တီႈၼၼ်ႈၼႆႉ ပေႃးပီၼိုင်ႈ ပီၼိုင်ႈၼႆႉ ပိူၼ်ႈတေမႃးႁူမ်ႈၵၼ် ႁွင်ႉၵႂၢမ်းၼႆ ၶႂ်ႈၶႂ်ႈမိူၼ်ၸိူင်ႉဝႃႈ ဝၼ်းပီမႂ်ႇႁႃႉ ယၢင်ႇႁဵတ်းမဵဝ်းၼႆႉ ၶႂ်ႈပဵၼ်ၸိူင်ႉၼၼ်ၼႃႇ။ မၼ်းၸွမ်းၽိင်ႈထုင်းၶဝ် မီးၸိူင်ႉၼၼ်ၼႆၵေႃႈ ၶဝ်ၵေႃႈၶုတ်းႁူးလိၼ်ၼႆႉၵႂႃႇ ၵႂႃႇၵႂႃႇထိုင်တီႈၼၼ်ႈၼႆ ပေႃးထိုင်ဝၼ်းၼၼ်ႉမႃးၼႆ ၶဝ်ၵေႃႈၽုတ်းဢွၵ်ႇတီႈလိၼ်မႃးၵေႃႈ ၶဝ်ႈၵႂႃႇတီႉဢဝ်ၵူၼ်းၼၼ်ႉၼႃႇ ၵူၼ်းၼႂ်းတီႈဢၼ်ပိူၼ်ႈ တိုၵ်ႉမႃးပျႃးမႃး လဵၼ်ႈမႃး ႁဵတ်းပွႆးၼၼ်ႉၼႃႇ ငၢႆႈငၢႆႈ ပေႃးႁဵတ်းပွႆး ႁဵတ်းၽိင်ႈထုင်းၶဝ်ၼၼ်ႉၼႃႇၼႆ တီႉဢဝ်ဢိတ်ႇသရေးဝႃႈၼႆ ႁဵင်ပၢႆၼႆႉ ၵႂႃႇတၢႆပႅတ်ႈ။ ဢၼ်ဢဝ်ၵႂႃႇပဵၼ်တူဝ်ပရၵၼ် ပဵၼ်တီႈသွႆးၵႂႃႇ ဢီႈသင်ၵႂႃႇဝႃႈၼၼ်ႉၼႃႇ 250 ၼႆႉ ပႃးတင်းၵူၼ်းထႆးၵႂႃႇတင်းပႅတ်ႇၵေႃႉၼႆႉႁႃႉ ၼႆႉ တေႃႇမိူဝ်ႈလဵဝ်ၵေႃႈ ပႆႇပွႆႇမႃးမူတ်းၼႃႇ။ ၼႆႉ တင်ႈတႄႇၼၼ်ႉမႃးၵေႃႈ ပဵၼ်ၵၢၼ်သုၵ်ႉတႄႉသုၵ်ႉဝႃႈမႃးတႃႇသေႇ ၵေႃႈမၢင်ၵၼ်ၼႆၵေႃႈ ဢိတ်ႇသရေးၶဝ်ၼႆႉၵေႃႈ ယွမ်းႁႂ်ႈၵေႃႈ ဢဝ်သိုၵ်းၶဝ်ႈၵႂႃႇမၢင်ၼႂ်းၵႃႇသႃႇၼႆႉ မၢင်ၵႂႃႇႁႆႈၵႂႃႇ မိူဝ်ႈလဵဝ်ၼႆႉ ၶၢဝ်းတၢင်းၸမ်ၸမ်ပီမႃးၼႆႉၵေႃႈ မီးလွင်ႈသုၵ်ႉယုင်ႈတႄႉတႄႉဝႃႈဝႃႈမႃးတႃႇသေႇ။ ယဝ်ႉၵေႃႈ ၵမ်ႇၽႃႇပိူၼ်ႈဝႃႈႁိုဝ် ပိူၼ်ႈႁႂ်ႈၵိုတ်းပၢင်တိုၵ်းၸိူင်ႉႁိုဝ်ၼႆၵေႃႈ ဢိတ်ႇသရေးၼႆႉ မၼ်းတိုၼ်းယွမ်းဢႃႈ။ ၵွပ်ႈဝႃႈ ၵူၼ်းမၼ်းလႆႈတႄႇၵႂႃႇႁဵင်ပၢႆၼႆႉ မၼ်းငၢႆႈငၢႆႈ။ ယဝ်ႉလႄႈ မိူဝ်ႈလဵဝ်ၼႆႉ တေႃႇထိုင်မိူဝ်ႈလဵဝ်မႃးၼႆႉ ၸမ်ပီမႃးၼႆႉ ၵူၼ်းၼႂ်းပႃႇလႅတ်ႉသတၢႆးၶဝ် ၸုမ်းႁႃးမၢတ်ႉၶဝ်ၼႆႉ တၢႆၵႂႃႇဢဝ်ၼႆႉ မွၵ်ႈ ၸမ်ၸမ် မွၵ်ႈ 40,000 တႄႉၼႆႉၼႃႇ၊ မွၵ်ႈ 40,000 တႄႉၼႆႉ တေႃႇသူႈၵၼ်မႃးၼႆႉ တီႈယူႇပေႃးဢမ်ႇၶႂ်ႈမီးဢႃႈ။ ၵူၼ်းၸႅတ်ႈၵူၼ်းၸၢင်ႇ ႁိုဝ် ၵူၼ်းဢၼ်ပဵၼ်ၵုမ်ႇႁႃးမၢတ်ႉ ဝႃႈၵေႃႈ တၢႆၵႂႃႇၼႆႉ ပဵၼ် 40,000 တႄႉၼႆႉ။ တင်းတိုၵ်ႉမီးၵၢၼ်တေႃႇသူႈၵၼ်ယူႇ တိၵ်းတိၵ်းၼၼ်ႉမႃး။ တင်းပႃႇလႅတ်ႉသတၢႆးလႄႈ တင်းဢိတ်ႇသရေးၼႆႉတႄႉ မၼ်းပဵၼ်ပၼ်ႁႃၵၼ်မႃး ႁိုင်ၼႃႇၶႃႈ ႁိုင်ၼႃႇၼႃႇ။ ပေႃးတေဢဝ်ၶႆႈငဝ်ႈငဝ်ႈမၼ်းတႄႉတႄႉၼႆႉ မၼ်းပဵၼ်ႁူဝ်ႁဵင်ပီမၼ်းၼေႃႈ ၼႃႇ။ ပိုၼ်းၶွင်တီႈၼၼ်ႈၼႆႉ ပိုၼ်းၶွင်ဢိတ်ႇသရေးၵပ်းပႃႇလႅတ်ႉသတၢႆးၼႆႉ မၼ်းပဵၼ် 5,000 ပီယဝ်ႉၶႃႈၼႆႉ။ ၼႂ်းပိုၼ်ႉတီႈၵၼ်ၼႆႉၼႃႇ တေႃႇသူႈမႃးတႄႇမိူဝ်ႈပၢၼ်တၢင်းၶရိတ်ႉ လၢႆပၢၵ်ႇပီ လၢႆႁဵင်ပီ ပဵၼ်မႃးၼႆႉ ၵေႃႈ ၵမ်း ၸုမ်းၼိုင်ႈပေႉ ၸုမ်းၼိုင်ႈသုမ်း ၸုမ်းၼိုင်ႈပေႉ ၸုမ်းၼိုင်ႈသုမ်းၼႆႉ လၢႆပၢၵ်ႇလၢႆပၢၼ်ဢႃႈ။ တႄႇမိူဝ်ႈပၢၼ် ဢလႅၵ်ႉသၼ်းတိူဝ်းၼႆႉ ၸိူင်ႉၼႆ ပၢၼ်ၵရိၵ်ႈ ရူဝ်းမၼ်းၼႆႉ ၵမ်ႈၽွင်ႈၵေႃႈ တေလႆႈယူႇၵၼ် မၼ်းပဵၼ်ဢႃႇၼႃႇၸၵ်ႉ ၵၢပ်ႈလႄႈၵၢပ်ႈၼၼ်ႉၼႃႇ။ ၼိုင်ႈၵၢပ်ႈၼႆႉၵေႃႈ မၢင်ၵေႃႉၵေႃႈယူႇ မၢင်ၵၢပ်ႈၵေႃႈယူႇ 200 ပီ 100 ပီ ဢၼ်ၼႆႉၵေႃႈမီး ပဵၼ်ႁဵင်ႁဵင်ပီယဝ်ႉ ၼပ်ႉမီးပၼ်ႁႃမႃး တင်းတၢင်းဝၼ်းဢွၵ်ႇၵၢင်ၼႆႉ တင်းဢိတ်ႇသရေးၶဝ်ၼႆႉ ၵေႃႈပဵၼ်ၸိူင်ႉၼၼ်မႃးၼႆႉ။ မိူဝ်ႈၶိင်ႇယၢမ်းၼၼ်ႉၼၼ်ႉ ပဵၼ်ၵၢပ်ႈပၢၼ်သိုၵ်းပၢၼ်သိူဝ်ႁဵတ်းၼၼ် တိၵ်းတိၵ်းႁေလႄႈ ဢင်းၵိတ်ႉၶဝ်ၶဝ်ႈမႃးႁေၵေႃႈ ၸင်ႇၵွႆႈလီၶိုၼ်ႈမႃးၼၼ်ႉၼႃႇ။ ဢင်းၵိတ်ႉၶဝ်ၸင်ႇၵွႆႈၶိုၼ်ႈမႃးၶပ်းၶိုင် ႁေၵေႃႈမႃးၸွႆႈၽွၵ်ႈဢိတ်ႇသရေးၶဝ် ၸိူဝ်းၼႆႉၶိုၼ်ႈမႃးႁေ ၸင်ႇၵွႆႈၶိုၼ်ႈမႃးပဵၼ်ၶိုၼ်း ဢဝ်တီႈလိၼ်ၶဝ်ၶိုၼ်းၼၼ်ႉၼႃႇ။ တီႈလိၼ်တႄႉတႄႉလႄႈ မႄႈၵူႈပွၵ်ႈ ဢၼ်ယူႇမႃးတႄႉတႄႉ လၢႆႁဵင်ပီၼၼ်ႉတႄႉ ပဵၼ်ၶွင်ၸုမ်းပႃႇလႅတ်ႉသတၢႆးၼႆႉ ယူႇၵႃႈၼႆႉၼႆႉ။ ၸုမ်းပႃႇလႅတ်ႉသတၢႆးၼႆႉ ယူႇဝႆႉတီႈမိူဝ်ႈလဵဝ်ၼႆႉ။ ၵူၺ်းၼႃႇ ၶဝ်ၵေႃႈဝႃႈ ၽြႃးၸဝ်ႈၶဝ်ပၼ်ၼႆၼၼ်ႉၼႃႇ ပဵၼ်တီႈယူႇၵဝ်ႇၶဝ်ၼႆၼၼ်ႉၼႃႇ။ မႄႈၵူႈပွၵ်ႈ ၸုမ်းယိဝ်းၶဝ်ၼႆႉ ၸုမ်းဢိတ်ႇသရေးၶဝ်ၼႆႉ ၶဝ်လႆႈပၢႆႈၵႂႃႇယူႇမိူင်းၼွၵ်ႈ မိူဝ်ႈပၢၼ် ဢွၼ်တၢင်းသိုၵ်းၵမ်ႇပႃႇပွၵ်ႈသွင် ၸိူဝ်းၼႆႉ လႆႈပၢႆႈၵႂႃႇယူႇတၢင်းယူးရူပ်ႉ။ ဢမေႇရိၵႃးၶဝ် ဢေႃႉသထရေးလီးယႃးၶဝ် ယေႇရမၼ်းၶဝ်ၸိူဝ်းၼႆႉ ၸႃႇမၼီႇၶဝ်ၸိူဝ်းၼႆႉ ဢင်းၵိတ်ႉၶဝ်ၸိူဝ်းၼႆႉ ဢႃႇၾရိၵႃးတႂ်ႈၶဝ်ၸိူဝ်းၼႆႉၵေႃႈ ယူႇပေႃးၸွတ်ႇဝႃႈၸွတ်ႇမိူင်းမူတ်းဢႃႈ ၼႃႇ။ ၽိူဝ်ႇ ဝၢႆးသိုၵ်းၵမ်ႇပႃႇပွၵ်ႈသွင်မႃးၼႆႉ ၶဝ်ၵေႃႈၶိုၼ်းၸူႉလုမ်းတုမ်ၵၼ် ဢၼ်ၶဝ်ဝႃႈယူႇတီႈမိူင်းၸိူဝ်းၼၼ်ႉၼႃႇ တင်ႈၸုမ်းၶိုၼ်ႈမႃး ပေႃးဝႃႈၸုမ်းသႆးဢေႃးၼိတ်ႉဝႃႈ ၸုမ်းၶဝ်ၼၼ်ႉၵေႃႈ တင်ႈၶိုၼ်ႈမႃး တႃႇတေၶိုၼ်ႈမႃး ၶိုၼ်းယူႇၶိုၼ်းတီႈၵဝ်ႇၶဝ် တင်းမိူင်း မိူဝ်ႈလဵဝ်ၼႆႉ လဵဝ်ၵေႃႈ ၶိုၼ်ႈမႃးဢဝ်ၶိုၼ်းၼၼ်ႉၼႃႇ။ ဢၼ်ၵူၼ်းၶဝ်ဝႆႉၵၼ်ၼႆႉၵေႃႈ မီးယူႇၵမ်ႈၽွင်ႈယဝ်ႉ။ ဢၼ်ၵႂႃႇယူႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ၸွႆႈမႃး။ ဢၼ်ယူႇတၢင်းၼွၵ်ႈဝၢၼ်ႈၼွၵ်ႈမိူင်း မီးငိုၼ်းၵေႃႈ မႃးသိုဝ်ႉတီႈလိၼ်။ မိူဝ်ႈၸဝ်ႉမၼ်းၵေႃႈ သိုဝ်ႉဝႆႉ သိုဝ်ႉဝႆႉ သိုဝ်ႉဝႆႉၵႂႃႇ ႁဵတ်းၼႆတိၵ်းတိၵ်းဢႃႈ။ ၽိူဝ်ႇၶဝ်ယႂ်ႇမႃး ဢၼ်ၶဝ်ၵႂႃႇယူႇမိူင်းၼွၵ်ႈမိူင်းၼႃး ၶဝ်ၶိုၼ်ႈယႂ်ႇမႃးသုင်ၵူႈတီႈ ၵပ်းသိုပ်ႇပၼ်ၵူႈတီႈလႄႈ ၵုမ်ႇသႆးဢေႃးၼိတ်ႉၶဝ်ၼႆႉ ၵမ်ႈၽွင်ႈၵေႃႈ ပဵၼ်ၸဝ်ႈၶွင်ၼင်သိုဝ်ၽိမ်း သတၢင်းၸႃႇ ၵမ်ႈၽွင်ႈၵေႃႈ ပဵၼ်ၵုမ်ႇၼီႇယႂ်ႇယႂ်ႇလၢႆလၢႆဢႃႈ ၼႃႇ။ ၶဝ်ၼႆႉ ၶဝ်ၵတ်ႉၶႅၼ်ႇ လွင်ႈၽၢႆႇႁႃငိုၼ်း လွင်ႈၽၢႆႇႁဵတ်းၸၢၵ်ႈ လွင်ႈၽၢႆႇႁဵတ်းမၢၵ်ႇ ၸိူဝ်းၼႆႉ မၢၵ်ႇပရမၼူဝႃႈ ၼိဝ်းၶလီးယႃးဝႃႈ သင်ၸိူဝ်းၼႆႉ မၼ်းလုၵ်ႉတီႈၵူၼ်းၸိူဝ်ႉသၢႆၶဝ်ၸိူဝ်းၼႆႉ ၶူၼ်ႉၶႂႃႉလႄႈ တၢင်းၵမ်ႈၼမ်ဢႃႈၼႃႇ ၸၢဝ်းယူးၶဝ်ၼႆႉၼႃႇ။ ပဵၼ်ၸိူင်ႉၼၼ် ပေႃးလႆႈၶႆႈမႃးမိူဝ်ႈၼၼ်ႉ ၶဝ်ၵေႃႈတိုၵ်ႉလႆႈ မိူင်းလွတ်ႈလႅဝ်းၵွၼ်းၶေႃမႃးၼႆႉၵေႃႈ မိူဝ်ႈ 1948 ၼႆႉၵူၺ်း။ မၼ်းၵေႃႈၶႅၵ်ႇလဵဝ်ၵၼ် မိူဝ်ႈတၢင်းဢၼ်မိူင်းႁူမ်ႈတုမ်ႁဝ်းၼႆႉၵူၺ်း ၶဝ်ၵေႃႈတိုၵ်ႉလႆႈမိူဝ်ႈၼၼ်ႉၵူၺ်းၼႃႇ။ ၵေႃႈတေႃႇထိုင်မႃးမိူဝ်ႈလဵဝ်ၵေႃႈ လႃႇမွၵ်ႈ 17 ပီ 76 ပီၼႆႉ ၶဝ်ၼႆႉၶိုၼ်ႈယႂ်ႇမႃးသုင်ၼႃႇ မိူဝ်ႈလဵဝ်ၼႆႉ။ ၶဝ်မႃးပၵ်း ၶဝ်မႃးပိုၼ်ၽၢဝ်ႇႁဵတ်းလႆႈ တီႈပႃႇလႅတ်ႉသတၢႆးၼၼ်ႉလႄႈၵေႃႈ ဢိတ်းဢွၼ်ႇဝႆႉမိူဝ်ႈၸဝ်ႉၼႆႉ။ ပေႃးဢိတ်းဢွၼ်ႇၼေႃႈ ၵေႃႈမီးပၼ်ႁႃၵၼ်တင်း ၵုမ်ႇဢႃႇရပ်ႉၶဝ်ၼၼ်ႉၼႃႇ ၼႃႇ။ မႃးပဵၼ်ဢီးယိပ်ႉၶဝ် မႃးၸေႃးတႅၼ်းၶဝ် လေႇပႃႇၼွၼ်ႇၶဝ် သီးရီးယႃးၶဝ်ၸိူဝ်းၼႆႉ မီးပၼ်ႁႃၵၼ်။ ပေႃးမီးပၼ်ႁႃၵၼ်ၵေႃႈ လူဝ်ႇတိုၵ်းၵၼ်။ ပေႃးတိုၵ်းၵၼ်ၵေႃႈ ပေႃးတိုၵ်းၵမ်းဢိတ်း ၶဝ်ၵေႃႈလႆႈဢိတ်း၊ တိုၵ်းၵမ်းဢိတ်း လႆႈဢိတ်း၊ တိုၵ်းၵမ်းဢိတ်း လႆႈဢိတ်းၼႆ ၶဝ်လႆႈၵေႃႈ လႆႈၵႂႃႇတိၵ်းတိၵ်းဢႃႈ ၼႃႇ။ သူင်ၶရၢမ်း 6 ဝၼ်းၼႃႇ ဝၼ်းၼၼ်ႉ မိူဝ်ႈ 1967 ၸိူဝ်းၼၼ်ႉ ၼႃႇ တိုၵ်းၵၼ် 6 ဝၼ်း ပေႉၵႂႃႇၵမ်းလဵဝ်။ တင်းဢႃႇရပ်ႉၶဝ် တင်းဢီးယိပ်ႉၶဝ် ဢီးယိပ်ႉၶဝ်ၼႆႉ ႁၢင်ႈႁႅၼ်း တႃႇတေမႃးႁႃႉ တႃႇတေမႃးဢဝ်ၵႃးတႅင်ႇၵႃးသင် မႃးႁၢင်ႈႁႅၼ်းဝႆႉ ပဵၼ် 200 လမ်းဢႃႈ တီႈမိူင်းဢီးယိပ်ႉၼႆႉ တႃႇတေမႃးမၢင်ႇၶဝ်ၼႆႉ မၼ်းၼႆႉ ဢၼ်ႁဵတ်းပၢင်တိုၵ်းတီႈဝႃႈ ဢၼ်ႁဵတ်းႁႂ်ႈၵူႈလႅဝ်ၽႅဝ်ၼႆႉ ၽိူဝ်ႇၶဝ်ဢဝ်ၵႃးတႅင်ႇမႃးၸႅၼ်ႇ တႃႇတေမႃးၼႆႉ ၶဝ်ဝႃႈ ဢဝ်ၶိူင်ႈမိၼ်ၼႆႉ ၵႂႃႇပွႆႇဝႆႉၵႃးတႅင်ႇၸိူဝ်းၼၼ်ႉမူတ်းယဝ်ႉၼႃႇ။ 6 ဝၼ်းၵေႃႈ ၸဵဝ်းၵႂႃႇ။ ႁဵတ်းၼၼ်မႃး ၵူႈပွၵ်ႈၵူႈပွၵ်ႈ။ မိူဝ်ႈလဵဝ်ၼႆႉ တီႈလိၼ်ဢၼ်မိူဝ်ႈတင်ႈတႄႇၶဝ်တႄႇသႃႇလႆႈႁေလႄႈ တၢင်းၶဝ်လႆႈမႃး တေႃႇမိူဝ်ႈလဵဝ်ၼႆႉတႄႉ တီႈလိၼ်ပႃႇလႅတ်ႉသတၢႆးၼႆႉ လိူဝ်ဢိတ်းဢွၼ်ႇၵေႃႈယဝ်ႉ။ လိူဝ်တီႈၶၼူၼ်းၵႃႇသႃႇ ဢၼ်တိုၵ်းၵၼ်မိူဝ်ႈလဵဝ်ၼႆႉႁေ မၢင်ယၢင်ႇ ၶဵတ်ႇဝႅတ်ႉပႅງႉၼႆႉ လိူဝ်တိုၵ်း လိူဝ်ဢိတ်းၵေႃႈယဝ်ႉ။ ၶဝ်လၢမ်းၶဝ် ႁဵတ်းၼၼ်တိၵ်းလဵဝ်ၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ တိုၵ်ႉပဵၼ်သုၵ်ႉသၵ်ႉၵၼ်တႃႇသေႇ။ ၵွပ်ႈပိူဝ်ႈဝႃႈ ၵႂႃႇယူႇၼႂ်းၵႄႈဢႃႇရပ်ႉၼႆႉ မၼ်းပဵၼ်မုသလိမ်ႇၼႃႇ၊ မုသလိမ်ႇၼႆႉ မၼ်းပဵၼ်ငၢႆႈငၢႆႈလူး၊ ၶဝ်ၵႅၼ်ႇၶႅင်ၼၼ်ႉလႄႈ ၶဝ်ၵႄႈၼၼ်ႉလႄႈ။ ဢီႇရၢၼ်ႇၼႆႉ ပဵၼ်သြႃႇလူင်ၶဝ်ၼၼ်ႉၼႃႇ၊ ဢီႇရၢၼ်ႇသြႃႇလူင်ၶဝ်ၵေႃႈ ၸွႆႈထႅမ်ၵူႈၸိူဝ်ႉၵူႈမဵဝ်းၼၼ်ႉၼႃႇ။ ၵမ်းၶိုၼ်ႈမႃး တီႈၵုမ်ႇႁႃႇမၢတ်ႉၼႆႉၵမ်းလႄႈ၊ ၵုမ်ႇႁႃႇမၢတ်ႉၼႆႉၵေႃႈ မၼ်းမိူၼ်ၼင်ႇၸုမ်းပဵၼ်ပႃႇတီႇ ၼႂ်းမိူင်းပႃႇလႅတ်ႉသတၢႆးဢၼ်ၼိုင်ႈဝႆႉ။ ၶဝ်ၼႆႉ ၶွၼ်ႈၶၢင်ႈပဵၼ်ၵူၼ်းႁူဝ်ရုၼ်းရႅင်း ၵူၼ်းမၢင် ၵူၼ်းၵျႃႉ ၵူၼ်းႁတ်းတၢႆ လူဝ်ႇႁႂ်ႈပေႉ လူဝ်ႇႁႂ်ႈလႆႈၼၼ်ႉၼႆႉ ဢွၼ်ၵၼ်ၸႂ်ႉလၢႆးၵျၢမ်းမႃးၼၼ်ႉၼႃႇ။ မိူဝ်ႈဝၼ်းတၢင်းၼၼ်ႉၼႆႉ ပဵၼ် PNO ၼႆႉ ယႃႇသႄႇဢရႃႇၾၢတ်ႉၼႆႉ တႄႉၶႃႈ ၽွင်ႈၵေႃႈ တေလႆႈယိၼ်းယူႇယဝ်ႉ ဢၼ်မီးၽႃႈပူၵ်းႁူဝ်လၢႆးလၢႆးၼၼ်ႉ မိူဝ်ႈပႃႇတီႇဢၼ်ၼၼ်ႉ ယူႇၼႂ်းမိူင်းၼၼ်ႉတႄႉ ၶႅၼ်းဢိတ်းၼိုင်ႈ ယူႇၼႂ်းပႃႇလႅတ်ႉသတၢႆးၼႆႉတႄႉ ပေႃးရုၼ်းရႅင်းၵႃႈႁိုဝ်တၢၼ်ႇတၢၼ်ႇၵူၺ်း။ ၽိူဝ်ႇၵုမ်ႇႁႃႇမၢတ်ႉၼႆႉ မႃးဢုပ်ႇၼႆၵမ်းၼႆႉ ႁႂ်ႈၸႂ်ႉလၢႆးၵျၢမ်းၵမ်ႈၼမ်ႁေၵေႃႈ ပၢင်တိုၵ်းၵေႃႈ ယႂ်ႇၶိုၼ်ႈမႃးႁဵတ်းၼႆ တိၵ်းတိၵ်းၵၼ်ၼႆ မိူဝ်ႈလဵဝ်ၼႆႉ။ ယႂ်ႇမႃးႁဵတ်းၼႆ တိၵ်းတိၵ်း။ ၶၢဝ်းတၢင်းပီပၢႆၼႆႉၵေႃႈ တၢႆၵႂႃႇ မိူၼ်ၶႃႈဝႃႈ မိူဝ်ႈၵၼ်ၼႆႉၼႃႇ 40,000 ပၢႆၼႃႇ ၼႂ်းပႃႇလႅတ်ႉသတၢႆးၼႆႉ ဝႃႈလုၵ်ႈဢွၼ်ႇၵူၼ်းထဝ်ႈၵေႃႈ တင်းတၢႆမူတ်း တၢႆ ဝႆႉႁၢင်ႈၼႃႇ ၶွင်ဢဝ်မၢၵ်ႇၵႂႃႇပွႆႇ တီႈဢၼ်ၶဝ်ႁူႉဝႃႈ ႁႃႇမၢတ်ႉၼႆႉ ယူႇၵႃႈၼႆႈ ယူႇၼႂ်းႁူင်းယႃၼႆႉ ယူႇႁူင်းယႃသမ်ႉ ၶုတ်းလုၵ်ႉႁႂ်ႈယူႇပႅတ်ႈတႂ်ႈႁူင်းယႃထႅင်ႈ ၶဝ်ဢမ်ႇႁူႉထႅင်ႈၼႆႉ ပေႃးႁူႉၵေႃႈ ၶႂ်ႈပီႈၽႂ်မီး ၶဝ်ပွႆႇမူတ်းဢႃႈ။ ႁေၵေႃႈ တၢႆၵၼ်ႁဵတ်းၼႆၼႆႉ ၶၢဝ်းတၢင်းပီၼႆႉ ပႆႇထိုင်ပီလီၼႆႉၼႃႇ 40,000 ပၢႆၼႆႉ တၢႆၼႆႉၼႃႇ။ ဢၼ်ၼႆႉ ပေႃးဝႃႈႁဝ်းသုၵ်ႉၼႆ ပိူၼ်ႈၵေႃႈသုၵ်ႉ သုၵ်ႉတႄႉသုၵ်ႉဝႃႈ တင်းမိူင်းတဝၼ်းဢွၵ်ႇၵၢင်ၼႆႉၵေႃႈ မူႇသလိမ်ႇၼႆႉၵေႃႈ ၶဝ် ငၢႆႈငၢႆႈလႄႈ မၼ်းမီးလၢႆၸုမ်းလႄႈ။ မိူဝ်ႈၵမ်းပူၼ်ႉၼႆႉ မိူဝ်ႈမိူင်းဢီႇရၢၼ်ႇ တီႈတင်ႈ ထမ်ႇမတႃႉၶဝ်ၼႆႉ မိူဝ်ႈပူၼ်ႉမႃး မွၵ်ႈလိူၼ်ပူၼ်ႉၼႆႉၼႆႉ ၼႃႇ ၶဝ်ၽိတ်ႈမွၵ်ႇဢဝ်ၸုမ်းႁႃႇမၢတ်ႉၼႆႉ ပဵၼ်ၵူၼ်းလူင်ၼႆႉ ပဵၼ်ၵူၼ်းလူင် ဢၼ်ၵတ်ႉဢၼ်ၶႅၼ်ႇၼႂ်းၽၢႆႇၵၢၼ်မိူင်းၼႆႉ ၽိတ်ႈမွၵ်ႇႁႂ်ႈၵေႃႈဝႃႈ တေႁပ်ႉၸၼ်ႉဢဝ် တေႁပ်ႉယႃႇထူး ပဵၼ်ထမ်ႇမတႃႉယဝ်ႉၼႆ ႁႂ်ႈမႃးႁူမ်ႈၸွမ်းၼႆ ၽိတ်ႈမွၵ်ႇႁႂ်ႈ ၽိတ်ႈမွၵ်ႇမႃး ၵႂႃႇၼႂ်းမိူင်း တေႁႃလၢၼ်ၶဝ်ၼႆႁေၵေႃႈ ႁႃပၼ်တီႈယူႇ တီႈသဝ်းၶႅမ်ႉၶႅမ်ႉႁေယူႇၼႆႉ တႃႇတေၵႂႃႇတွၼ်ႈႁပ်ႉ ၵႂႃႇႁူမ်ႈၸွမ်း ဢၼ်တီႈတမတ ဢီႇရၢၼ်ႇ တေႁပ်ႉၸၼ်ႉၼၼ်ႉ ႁပ်ႉယႃႇထူးမၼ်း ၸၼ်ႉတမတမၼ်းၼၼ်ႉႁေ ၽိူဝ်ႇၵႂႃႇၶွင် ဢိတ်ႇသရေးၶဝ်ၼႆႉ ႁူႉမူတ်းယဝ်ႉဝႃႈ မီးၵႃႈလႂ် ၵႃႈလႂ် ၵႃႈလႂ်ၼႆၵေႃႈ ဢဝ်မႃးၵႂႃႇပွႆႇ တၢႆပႅတ်ႈ ဢၼ်ၼၼ်ႉၼႃႇ မိူဝ်ႈလိူၼ်ပူၼ်ႉၼၼ်ႉ ဝၼ်းထီႉ 15 လိူၼ်ပူၼ်ႉၼႃႇ 14 15 လိူၼ်ပူၼ်ႉၼၼ်ႉၵေႃႈ ဢၼ်ၼၼ်ႉၵေႃႈ တေလႆႈႁူႉၶၢဝ်ႇၵၼ်ၼႃႇၵႂႃႇ။ ၵွပ်ႈပိူဝ်ႈၼၼ် မၼ်းငၢႆႈငၢႆႈ မၢင်တိုၵ်း ဢိတ်ႇသရေးၶဝ်ၼႆႉ ၶဝ်ႁဵတ်းတႄႉ မၢင်တႄႉ သုမ်းတႄႉ တၢႆတႄႉၼႆၼႃႇ။ ၵမ်းၼႆႉ သမ်ႉၶိုၼ်းမႃးထႅင်ႈ မိူဝ်ႈပၢၼ်တီႈၽၢၼ်ႇမႃးၼႆႉ 5-6 ဝၼ်းၼႆႉ ၵႃႈတီႈၼႂ်းမိူင်းလေႇပႃႇၼွၼ်ႇၼႆႉ ပဵၼ်ၸုမ်း ႁိတ်ႉပူဝ်ႇလႃႉၼႆႉ ႁိတ်ႉပူဝ်ႇလႃႉၼႆႉၵေႃႈ ပဵၼ်ၸုမ်းမုသလိမ်ႇ ဢၼ်ထႅင်ႈၸုမ်းၼိုင်ႈၶိုၼ်ႈမႃး ဢၼ်ၼႆႉၵေႃႈ မီးမႃးႁိုင်ယဝ်ႉၼႃႇ။ ဢၼ်ၼႆႉၶဝ်ၵေႃႈ ၼပ်ႉ ၵူဝ်းၵႂၢႆႇၼပ်ႉထိုဝ် မုသလိမ်ႇ ၼိၵၢႆးသျီႇဢႃႇၼႆႉၼႃႇ ၵိူင်းသျီႇဢႃႇၼႆႉၼႃႇ။ ပေႃးၵိူင်းသျီႇဢႃႇၼႆႉၵေႃႈ မိူၼ်တင်းဢီႇရၢၼ်ႇၼၼ်ႉၼႃႇၼႃႇ။ ဢိတ်ႉသလၢမ်ၵေႃႈ မၼ်းမီး မုသလိမ်ႇၵေႃႈ မီးလၢႆမဵဝ်းၵေႃႈလူး မီးသျီႇဢႃႇ မီးသုၼ်ႇၼီႇ မီးသင်ၸိူဝ်းၼႆႉၼႃႇ။ ၼၼ်ႉၼႃႇ ၶဝ်ပဵၼ်သျီႇဢႃႇၼႆႉၵေႃႈ ၵုမ်ႇႁိတ်ႉပူဝ်ႇလႃႉၼႆႉ ယူႇၼႂ်းမိူင်းလေႇပႃႇၼွၼ်ႇၼႆႉ ယဝ်ႉၵေႃႈ ၵုမ်ႇႁႃးမၢတ်ႉၼႆႉၵေႃႈ ၶႂ်ႈဢူၼ်ႈၵႂႃႇ ၶႂ်ႈဢူၼ်ႈၵႂႃႇ ၶႂ်ႈသုမ်းၵႂႃႇၼႆ တီႈၶဝ်ၵေႃႈၶိုၼ်း မႃးတေႃႇသူႈၸွႆႈ ၵေႃႈဝႃႈၼၼ်ၼႃႇၼႃႇ။ မႃးတေႃႇသူႈၸွႆႈ ၵုမ်ႇႁႃးမၢတ်ႉ ၵေႃႈဝႃႈၼၼ်ၼႃႇ။ ယဝ်ႉၵေႃႈ ၶဝ်ၵေႃႈပိုတ်ႇပဵၼ်ပၢင်တိုၵ်းၵၼ်ၼၼ်ႉ။ မိူဝ်ႈပူၼ်ႉမႃး ပႃႇတီႇယဝ်ႉၼႆႉၵေႃႈ ႁႆႈတႄႉႁႆႈဝႃႈ မိူဝ်ႈလိူၼ်ပူၼ်ႉၵေႃႈ ၵူၼ်းလူင်ႁိတ်ႉပူဝ်ႇလႃႉ တီႈယူႇၼႂ်းမိူင်း ပေႇရုတ်ႉၼႆႉ ၵေႃႈယၢမ်ႈမႃးၵႂႃႇပွႆႇ မိူၼ်ၸိူင်ႉဢၼ်ဝႃႈမိူဝ်ႈၵႆႈၼႆႉ မိူၼ်ၸိူင်ႉ ၽူႈဢွၼ်ႁူဝ်ၸၼ်ႉသုင် ၵုမ်ႇႁႃးမၢတ်ႉၼႆႉ ပွႆႇတီႈၼႂ်းမိူင်းလူင် ၶွင်လေႇပႃႇၼွၼ်ႇၼၼ်ႉ လႄႈၵေႃႈတၢႆမိူၼ်ၵၼ်။ ႁဵတ်းၼႆ ၵွပ်ႈပိူဝ်ႈၶၢဝ်ႇၵွင်ႈၶဝ်ၼႆႉလီၼႃႇ ၽၢႆႇၶၢဝ်ႇၶဝ် ၽၢႆႇၸႅတ်ႈၶၢဝ်ႇၶဝ်ၼႆႉ မၼ်းလီၼႃႇ ၶဝ်ႁူႉၼႃႇ။ ၵုမ်ႇႁႃးမၢတ်ႉၶဝ် ၵုမ်ႇႁိတ်ႉပူဝ်ႇလႃႉၶဝ် ၵူၼ်းလူင်ၶဝ် ပဵၼ်ၽႂ် ယူႇၵႃႈလႂ် ၵူၼ်းမီးၼႃႈတီႈၸိူင်ႉၵၢၼ်ၸိူင်ႉၼႆ ၶဝ်သိုပ်ႇၼႆႉ ႁူႉ။ ပေႃးႁူႉၵေႃႈ ဢမ်ႇၸႂ်ႈဝႃႈ မိူဝ်ႈဝႃးယူႇၵၼ်ၼႆႉ မိူဝ်ႈသိုၼ်းယူႇၵၼ်ၼႆႉ 3 ဝၼ်း 5 ဝၼ်း ဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၸူဝ်ႈမူင်းၼႆႉ မၼ်းၼႅတ်ႈၼႆႉ ယူႇၵၼ်ၼႆႉၵေႃႈ ႁၢမ်းၶိုၼ်းတီႈၼၼ်ႈၵမ်းလဵဝ် တၢႆၵႂႃႇ မိူဝ်ႈလိူၼ်ပူၼ်ႉၼႆႉၼႃႇ။ မိူဝ်ႈ 4-5 ဝၼ်းၼႆႉၵေႃႈ မၢင်ထႅင်ႈ တၢင်းပႃႈတႂ်ႈတၢင်းၸၢၼ်းၶွင် မိူင်းလူင်ၶွင်တီႈလေႇပႃႇၼွၼ်ႇၼႆႉၵေႃႈ ၵူၼ်းလူင်ၶဝ်ၼႆႉ ၵူၼ်းလူင်ဢၼ်ၸၼ်ႉသုင်ၵမ်းလဵဝ်ၼႆႉ ႁဵတ်းပၢင်ၵုမ်ၵၼ် တႂ်ႈလိၼ် မီးတိုၵ်းၶိုၼ်ႈမႃးလၢႆလၢႆၸၼ်ႉၼေႃႈ သမ်ႉမီးယူႇတႂ်ႈလိၼ်ထႅင်ႈၼႃႇ ႁဵတ်းပၢင်ၵုမ်ၵၼ်တီႈတႂ်ႈလိၼ်ၼၼ်ႉ ၵေႃႈပွႆႇထႅင်ႈ တၢႆထႅင်ႈဢမ်ႇၵႃး ၵူၼ်းလူင်ၼၼ်ႉတၢႆထႅင်ႈဢမ်ႇၵႃး သမ်ႉၵၢႆၵူၼ်းဢၼ်ပႃႈတႂ်ႈၵူၼ်းလူင်ၼၼ်ႉ မီးၶဝ်ႁႃႈႁူၵ်းၵေႃႉ ပဵၼ်ၵူၼ်းလမ်ႇလွင်ႈလၢႆလၢႆၼၼ်ႉ ၵူၼ်းဢယေးယႂ်ႇလၢႆလၢႆ တၢႆၸွမ်းၵၼ်မူတ်း ၼၼ်ႉၼႃႇ တၢႆၸွမ်းၵၼ်မူတ်း။ မိူဝ်ႈဝၼ်းဢႃးတိတ်ႉၼႆႉ မိူဝ်ႈၵၢင်ၶမ်ႈဝၼ်းဢႃးတိတ်ႉၼႆႉ ၸုမ်းႁိတ်ႉပူဝ်ႇလႃႉၶဝ်ၵေႃႈ ဢမ်ႇပေႃးၸႂ် မၢင်ဢႃႈ ၶဝ်ၵေႃႈ ဢဝ်မၢၵ်ႇႁႆႇၶဝ်ႈၼႂ်းမိူင်းဢိတ်ႇသရေးၼႆႉ ၼႂ်းမိူင်းႁၢႆႇၾႃႇၼႆႉၼၼ်ႉ ပွႆႇၶဝ်မႃး။ ၵူၺ်းၵႃႈ ၶဝ်ၵေႃႈႁၢမ်ႈယိုဝ်းပႅတ်ႈ ၼႂ်းၵၢင်ႁၢဝ်ၵေႃႈ ဢၼ်ပဵၼ်ၶီႇပၼႃးဝုတ်ႉၶဝ် မၢၵ်ႇလူင်ၶဝ်ၼႆႉၵေႃႈ ယိုဝ်းပႅတ်ႈ တႅၵ်ႇပႅတ်ႈၵေႃႈ ၵူၺ်းၵႃႈ လွတ်ႈၵႂႃႇၽွင်ႈ မၼ်းဢမ်ႇလွတ်ႈၵႂႃႇၼမ် မၼ်းတႄႉၵႃႈႁိုဝ်ၼႆၵေႃႈ ၶဝ်ဝႃႈတႄႉ ၼႆႉ ပေႃးယိုဝ်းၵႂႃႇ 100 လုၵ်ႈၼႆၵေႃႈ မၼ်းလႆႈပူၼ်ႉၵႂႃႇ မွၵ်ႈသွင်သၢမ်လုၵ်ႈၸိူဝ်းၼႆႉၵေႃႈ ႁဵတ်းၼၼ်ၼၼ်ႉၼႃႇ။ မၼ်းၵေႃႈ ၶဝ်ၵေႃႈယိုဝ်းၵႂႃႇထိုင်မိူင်းႁၢႆႇၾႃႇၼႆႉ ႁၢႆႇၾႃႇၼႆႉၵေႃႈ ပဵၼ်မိူင်းလူင်ၶွင်မိူင်းယႂ်ႇဝႆႉၵွၼ်ႇၼၼ်ႉၼႃႇ။ ပေႃးမိူၼ်မိူင်းထႆးၵေႃႈ မိူၼ်ၼင်ႇၵဵင်းမႆႇၵႂႃႇတူၺ်းၼၼ်ႉတႄႉ ပေႃးလုၵ်ႉတီႈလေႇပႃႇၼွၼ်ႇၼႆႉ ယိုဝ်းၶဝ်ႈၵႂႃႇၼႆႉ လွတ်ႈၶဝ်ႈၵႂႃႇၽွင်ႈလၢႆလုၵ်ႈၵေႃႈ ဢၼ်ၶဝ်ယိုဝ်းတူၵ်းၵႂႃႇၼမ်ၼႃႇ။ ႁဵတ်းၼႆၼႃႇ ၶဝ်ၵေႃႈၶိုၼ်းပွႆႇၶိုၼ်းတၢင်းလေႇပႃႇၼွၼ်ႇၼႆႉၵေႃႈ ပဵၼ် 400 ၸုတ်ႇဝႃႈၼႆၼႃႇ။ တီႈၼႆႈ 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 400 ၸုတ်ႇဝႃႈၼႆ 400 တီႈဝႃႈၼႆ မၢင်ဝႃႈၼႆ ဝႃႈမိူဝ်ႈသိုၼ်းၼႆႉ ၼၼ်ႉၼႃႇ ၶဝ်တေႃႇသူႈၵၼ်ၸိူင်ႉၼႆ ဢမ်ႇၸႂ်ႈငၢႆႈငၢႆႈ ပၢင်တိုၵ်းၼႆႉ ၵူၼ်းၼႆႉ တၢႆႁူဝ် ပၢၵ်ႇႁူဝ်ႁဵင်မၼ်းၼႃႇ။ ႁဵတ်းသင်လႄႈ ၶဝ်တေႃႇသူႈၵၼ် မိူဝ်ႈဝႃးမိူဝ်ႈသိုၼ်းၼႆႉ ၵျၢမ်းလၢႆႁဵတ်းၼႆ ဢိတ်းပေႃးလေႃးၼႆႉ ၶဝ်ၸႂ်လမ်ၸိူင်ႉႁိုဝ် တိတိဝႃႈဝႃႈလႃႇၼႆႉ မၼ်းမီးၸိူင်ႉၼႆ မိူဝ်ႈဝၼ်းထီႉ 17 လႃႇ 18 ႁႃႉၼႆၼၼ်ႉ မၼ်းမီး ၶဝ်ႁွင်ႉၽဵတ်ႉၸိူဝ်ႇၼႆၼၼ်ႉ ၵူႈပွၵ်ႈၼၼ်ႉ မိူင်းထႆးၼႆႉ ၶႂ်ႈဝႃႈၼင်ႇဝႃႈ ၾႅၵ်ႉလိင်ႉ ၶႂ်ႈဝႃႈၸိူင်ႉၼၼ်ၼႃႇ ၾႅၵ်ႉလိင်ႉ ဢၼ်ပိူၼ်ႈမီးပဵၼ်လဵၵ်ႉလဵၵ်ႉဢၼ်ႁႂ်ႈ မွၵ်ႈၵပ်းသီႇလိၵ်ႈၽိူၵ်ႇၼႆဝႃႈ ၶဝ်ဝႃႈ မွၵ်ႈၵပ်းသီႇလိၵ်ႈၽိူၵ်ႇၼၼ်ႉ ဢဝ်ၸပ်းၸွမ်းဢႅဝ်ႁႂ်ႈၼၼ်ႉ ၸပ်းၸွမ်းဢႅဝ်ႁႂ်ႈလႄႈ ပေႃးဝႃႈ ႁဝ်းလူဝ်ႇၵႂႃႇလႂ် ၽႂ်ႁွင်ႉႁဝ်း ႁဝ်းႁွင်ႉၽႂ်ၼႆ ပိူၼ်ႈလူဝ်ႇတႅမ်ႈၵႂႃႇ ၵေႃႈတဵၵ်းၵႂႃႇၼမ်ႉပၢၼ်ႇႁႂ်ႈၵွင်ႈၵႂႃႇပွင်ႇၵၼ် ႁႂ်ႈမၼ်းပဵၼ်တႃႇတေၶႂ်ႈဝႃႈၼင်ႇၸၵ်းလၢတ်ႈၼၼ်ႉၼႃႇ ၵူၺ်းၵႃႈမၼ်းလၢတ်ႈ မၼ်းတႅမ်ႈတီႈၵဝ် မၼ်းသူင်ႇၶေႃႈၵႂၢမ်းဢဝ် ႁဵတ်းၼႆၼၼ်ႉၼႃႇ သူင်ႇၶေႃႈၵႂၢမ်းဢဝ်ၼၼ်ႉၼႃႇ ဢၼ်ၼၼ်ႉ မၼ်းၵႂႃႇတႅၵ်ႇၽွမ်ႉၽွမ်ႉၵၼ်မူတ်းဢႃႈ။ ၵႂႃႇတႅၵ်ႇၽွမ်ႉၵၼ်မူတ်းဢႃႈ 5000 ပၢႆဢႃႈ ဢၼ်ၶဝ်လႆႈသိုဝ်ႉၵႂႃႇၸႂ်ႉၼႆၼႃႇ ၽဵတ်ႉၸိူဝ်ႇဢၼ်ဝႃႈၼႆႉ ဢၼ်တႅၵ်ႇၵၼ်ၼႆႉ 3000 ဢႃႈ။ ၵွၼ်ႇတေမႃးတီႈၽႅတ်ႇၸိူဝ်းၼႆႉ ႁဝ်းၶိုၼ်းၵႂႃႇၶိုၼ်းတီႈၼႆႈၵမ်းၵွၼ်ႇ တီႈဢၼ်ဝႃႈ ႁဵတ်းသင်လႄႈ ၵုမ်ႇဢိတ်းပေႃးလေႃးၶဝ် သိုၵ်းၶဝ်ၼႆႉ ႁဵတ်းသင်ၶဝ်မႃးၸႂ်ႉဢၼ်ၼႆႉၼႆ ၵွပ်ႈပိူဝ်ႈဝႃႈ ပေႃးၸႂ်ႉၾူၼ်းၼႆႉ ထူဝ်းရသပ်းမိုဝ်းထိုဝ် ၸႂ်ႉၾူၼ်း ၸႂ်ႉဢိၼ်ႇထိူဝ်ႇၼႅတ်ႉၼႆႉ မၼ်းဢမ်ႇလႆႈၼႆဝႃႇ။ မၼ်းဢမ်ႇလႆႈၼႆ ၵွပ်ႈပိူဝ်ႈဝႃႈ ဢိတ်ႇသရေးၶဝ်ၼႆႉ ၶဝ်ၶႅၼ်ႇၼႃႇ ၶဝ်ႁူႉ ၽႂ်ယူႇတီႈလႂ်တီႈလႂ် ၽႂ်ဢုပ်ႇဢီႈသင်ၵၼ်လႄႈၼႆ ၶဝ်ႁူႉမူတ်း။ ၵမ်းၼၼ်ႉ သိုၵ်းၶဝ်ၼႆႉ ပေႃးတေၵုမ်ႇၸႂ်ႉလၢႆးဢိၼ်ႇထိူဝ်ႇၼႅတ်ႉ လၢႆးသင်ၸိူဝ်းၼႆႉ မၼ်းဢမ်ႇလႆႈယဝ်ႉၼႆၼႃႇ။ ၵွပ်ႈပိူဝ်ႈၵူၼ်းလူင်ၶဝ် ဢၼ်တေတၢႆဢဝ် ၸိူင်ႉမိူဝ်ႈၵႆႈၸိူဝ်းၼၼ်ႉၼႃႇ တၢႆတီႈဝႃႈ ပွႆႇမၢၵ်ႇတီႈ ႁူႉၶၢဝ်ႇတီႈၶဝ်ႁူႉလီၼႃႇလႄႈ ၶဝ်ၵေႃႈပွႆႇတီႈႁဝ်းၼႆႉ ဢမ်ႇၸႂ်ႈ မႅၼ်ႈၼႆ ႁဝ်းတေဢမ်ႇၸႂ်ႈ ၶဝ်ၵေႃႈၸႂ်ႉပဵၼ်မၢင်တီႈၵႂႃႇၼႆ။ ၶဝ်ၸိူင်ႉၼႆ ပေႃးဢမ်ႇၸႂ်ႉၸိူင်ႉၼႆ ဢမ်ႇတေၸႂ်ႉၸိူင်ႉႁိုဝ်ၼႆ ၶဝ်ၶိုၼ်းမႃးၸႂ်ႉၼႆႉၼႃႇ။ ၽဵတ်ႉၸိူဝ်ႉဢၼ်ဝႃႈၼႆႉ ၼင်ႇၶဝ်ဝႃႈမိူဝ်ႈၵႆႈၼႆႉ သူင်ႇၶေႃႈၵႂၢမ်းႁႃၵၼ် ဢဝ်ၽၵ်းဢႅဝ်ဝႆႉၼၼ်ႉ။ ၶဝ်သိုဝ်ႉမႃးမိူဝ်ႈ 2002 ၼႆႉ ၶဝ်သိုဝ်ႉမႃး ပေႃးၼမ် သိုဝ်ႉမႃးႁူဝ်ပၢၵ်ႇၼႆႉ မႃးၸႂ်ႉတူၺ်း ယဝ်ႉၵေႃႈၸႂ်ႉလႆႈ ယဝ်ႉၵေႃႈၸႂ်ႉလႆႈၼႆ။ ၵမ်းၼႆႉ ၶဝ်ၶိုၼ်းသိုဝ်ႉမႃးထႅင်ႈ မိူဝ်ႈပူၼ်ႉမႃး 5 လိူၼ် 6 လိူၼ်ၼႆႉၼႆႉ သိုဝ်ႉမႃးထႅင်ႈႁူဝ်ႁဵင်မၼ်းၼႃႇ ၵမ်းၼႆႉမႃးၸႂ်ႉ ၶဝ်တေဢမ်ႇၸႂ်ႉၾူၼ်းၼႆ ပေႃးၶဝ်ၸႂ်ႉၾူၼ်းၼႆ ၽၢႆႇၼၼ်ႉမၼ်းတေႁူႉၼႆ တေမႃးၸႂ်ႉဢၼ်ၼႆႉ ၵပ်းသိုပ်ႇပၼ်ဝႆႉ သိုဝ်ႉၶဝ်ႈၼႆႉၼႆႉ ၸၢၼ်ႈၽၵ်းဢႅဝ်ၼႆႉၼႆႉ။ ၵမ်းၼႆႉ ၽိူဝ်ႇၶဝ်မႃးၸႂ်ႉဢၼ်ၼႆႉၼႆႉ ၶဝ်တင်ႈ မိူဝ်ႈဝၼ်းထီႉ 17 ဢႃႇ 18 ၶႃႈၼႆႉ ဢဝ်သႂ်ႇၵႃႈဢႅဝ်ၼႆႉၼႆႉ ဢၼ်သူင်ႇၶေႃႈၵႂၢမ်းၼႆႉ ယူႇတီႈ ၵူၼ်းလူင်ၵူၼ်းဢွၼ်ႇၵေႃႈ ဢမ်ႇႁူႉၵေႃႈ ပႃးၵၼ်မူတ်းလႄႈၵေႃႈ မွၵ်ႇသူင်ႇၶေႃႈၵႂၢမ်းၵေႃႈလႆႈ မၼ်းၵေႃႈ ဢၼ်ၸၢၼ်ႈသိုၵ်းၶဝ်ၼၼ်ႉၼႃႇ သိုၵ်းဢေႇပေႃးလေႃးၶဝ်ၼၼ်ႉ တႅၵ်ႇပိူၼ်ႈၼင်ႇမၢၵ်ႇတႅၵ်ႇၼၼ်ႉ တႅၵ်ႇမိူဝ်ႈလဵဝ်ၵၼ်မူတ်း။ တႅၵ်ႇဝၼ်းလဵဝ်ၵၼ်မူတ်း တႅၵ်ႇမိူဝ်ႈလဵဝ်ၵၼ်မူတ်း။ ပေႃးတႅၵ်ႇၼႆၵေႃႈ ပေႃးဝႆႉၸွမ်းဢႅဝ်ၼႆၵေႃႈ မၼ်းမၢတ်ႇၸဵပ်းၼၼ်ႉၼႃႇ မၼ်းဝၢတ်ႇၼၼ်ႉၼႃႇ။ မီးႁဵတ်းႁႂ်ႈတွင်ႉၶဝ်ပွင်ႇ ၺႃးတွင်ႉၶဝ်ဝႃႈ ၼၼ်ႉၺႃးၶႃႁႃႉ ၼၼ်ႉၺႃး လႄႈမၼ်းပဵၼ်တုၵ်ႉၶိတႃႉၵႂႃႇ ဝႃႈငၢႆႈငၢႆႈၵေႃႈ ပဵၼ်ၵႂႃႇၸိူင်ႉၼၼ်ၼႃႇဝႃႈ။ ပေႃးယူႇၸပ်းတူဝ်ႁဝ်းလႄႈ မၼ်းတႅၵ်ႇၵၼ်ၼႆႉၼႃႇ။ မိူဝ်ႈမၼ်းတႅၵ်ႇၵႂႃႇ မိူဝ်ႈ 4-5 ဝၼ်းၼၼ်ႉၼႆႉ တၢႆၵႃႈႁိုဝ်ၼႆ 38 ၵေႃႉ ဢေႃႈ 37 ၵေႃႉ။ ဢၼ်ဝၢတ်ႇၼၼ်ႉၵႃႈႁိုဝ်ၼႆ 2800 2800 ၼႆႉ ဢၼ်တႅၵ်ႇ ဢၼ်ဝၢတ်ႇၼႆႉၼႃႇ။ ပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းမီးၸၼ်ႉမီးသင်ၼႆႉ ဢၼ်ယိပ်း ဢၼ်ၸႂ်ႉၽဵတ်ႉၸိူဝ်ႉၼႆႉ တႅၵ်ႇၵႂႃႇၼႆႉ ဝၢတ်ႇၸဵပ်းၵႂႃႇ 2000 ပၢႆၼႆႉ 2800 ဝၢတ်ႇၵႂႃႇ ဢၼ်တၢႆၵေႃႈတၢႆၵႂႃႇၼႆ မိူၼ်ၼင်ႇမိူဝ်ႈၽုၵ်ႈမႃး တေလႆႈႁိုဝ်လႃႇၼႆ တေလႆႈဢဝ်ၵူၼ်းတၢႆၼႆႉ ၵႂႃႇသၢင်ႈၵျူဝ်ႇၼၼ်ႉၼႃႇၼႃႇ။ ပေႃးဝႃႈ ပေႃးဝုၼ်ႇၸဝ်ႈၵေႃႈ ပေႃးပဵၼ်ၵႂႃႇၽင်ၵႂႃႇႁဵတ်း ႁဵတ်းပၢင်မႃႇသႃႇပၢင်ဢီႈသင်ၼၼ်ႉၼႃႇ ပေႃးတႆးႁဝ်းၵေႃႈၼၼ်ႉၼႃႇ ၶဝ်ၵေႃႈၵႂႃႇၼၼ်ႉၼႃႇ ၵႂႃႇၼႂ်းသူႇသၢၼ် ၼႂ်းသူးလဝ်ႇၼႂ်းဢၼ်ပိူၼ်ႈတေမႃးၸူးၵၼ်ဝႃႈ ဢေႃႈ ၵူၼ်းၼႆႉတၢႆဝႃႈ ႁႂ်ႈၼႆၺႃး ဢၼ်ၼၼ်ႉမၼ်းတႅၵ်ႇဝႃႈၼႆ ဢွၼ်ၵၼ်ၵႂႃႇၸူးလုမ်းတုမ်ၵၼ် ၵႂႃႇမွင်ၸႂ်ၸွမ်း ၵႂႃႇယၢင်ႈၵေႃႈဝႃႈၵၼ်လႄႈ ဢဝ်ၵႂႃႇၵူၼ်းတၢႆၼၼ်ႉၼႃႇၼႃႇ။ ၵူၼ်းမီးၸိုဝ်ႈမီးသဵင်ၼႆႉ တၢႆဢွၼ်ၵႂႃႇ ပိူဝ်ႈၵႂႃႇၵႂႃႇဢဝ်ၵမ်းၼႆႉ ဢၼ်ၸၢၵ်ႈလၢတ်ႈၼၼ်ႉ ဢၼ်ႁဝ်းသိုဝ်ႉၸၢၵ်ႈလၢတ်ႈၼၼ်ႉ ၽွၵ်ႈၸၢၵ်ႈလၢတ်ႈၼႆႉ ပိူၼ်ႈဢဝ်ဝႆႉတီႈဢႅဝ် ဝႆႉတီႈထူင်ဢႃႈၼႆႉ ဢၼ်ၼၼ်ႉသမ်ႉၶိုၼ်းတႅၵ်ႇထႅင်ႈ ၼႂ်းပၢင်မႃႇသႃႇၼၼ်ႉ ၶိုၼ်းတႅၵ်ႇထႅင်ႈ တၢႆၵၼ်ထႅင်ႈ 400 ပၢႆ ဢၼ်ဝၢတ်ႇ တၢႆၵႂႃႇထႅင်ႈ 10 ပၢႆၼႆႉ ၸၢၵ်ႈလၢတ်ႈၼၼ်ႉၼႃႇ ဝေႃးၵီႇထွၵ်ႉၵီႇၼၼ်ႉၼႃႇ ဝေႃးၵီႇထွၵ်ႉၵီႇၼၼ်ႉၼႃႇ ဢၼ်ၼၼ်ႉၵေႃႈတႅၵ်ႇထႅင်ႈ တၢႆထႅင်ႈ ဝၢတ်ႇၸဵပ်းထႅင်ႈ 400 ပၢႆ တင်းမူတ်း 3000 ပၢႆဢႃႈ။ ၸုမ်းဢိတ်းပလေႃးၶဝ်ၼႆႉၼႃႇ ဢၼ်လႆႈဝၢတ်ႇၸဵပ်းႁေ ဢၼ်လႆႈတၢႆၵႂႃႇၼႆႉ ၵႃႈလႃႈ မိူဝ်ႈၵႆႈၼၼ်ႉ 37 ၼႆႉၼေႃႈ မႃးထႅင်ႈ 10 ပၢႆၵေႃႈ 40-50 ၼႆႉ ဢၼ်တၢႆၵေႃႈၼႃႇ ႁဵတ်းၼၼ်ၼႃႇ။ ၵမ်းၼႆႉ ပေႃးပဵၼ်ၸိူင်ႉၼႆမႃး တေထၢမ်ၶိုၼ်းၼႃႇဝႃႈ ၽႂ်ၵေႃႈႁဵတ်း လုၵ်ႉၵႃႈလႂ်မႃး ၵႂႃႇသိုဝ်ႉၵႃႈလႂ်မႃး ဢၼ်ၼႆႉ ၽဵတ်ႉၸိူဝ်ႉၼႆႉ ၵႂႃႇသိုဝ်ႉၵႃႈလႂ်မႃး ဝေႃးၵီႇထွၵ်ႉၵီႇ ၸၢၵ်ႈလၢတ်ႈၼႆႉ ၵႂႃႇသိုဝ်ႉတီႈလႂ်မႃးၼႆႉ ဢဝ်ၶိုၼ်းၶႆႈလႄႈၵမ်းၼၼ်ႉ ပွင်ႇဝႃႈ ၵႂႃႇသိုဝ်ႉတီႈထႆႇဝၢၼ်ႇမႃး ၵုမ်ႇပၼီႇထႆႇဝၢၼ်ႇၼႃႇ ပဵၼ်ၵူၼ်းႁဵတ်း ပဵၼ်ၵူၼ်း ပဵၼ်တီႈဢၼ်ၸုမ်း ဢိတ်းပလေႃးၼႆႉ ၶဝ်ၵႂႃႇသိုဝ်ႉမႃးၼႆႉ ၵႂႃႇသိုဝ်ႉတီႈဢီႇရၢၼ်ႇ ဢဝ်ၵႂႃႇသိုဝ်ႉတီႈထႆႇဝၢၼ်ႇ။ ထႆႇဝၢၼ်ႇၸႂ်ႉတႄႉ ပေႃးၵႂႃႇတူၺ်းသွပ်ႇလႆႈ ၵႂႃႇၸႅတ်ႈတူၺ်း ၸႂ်ႉတႄႉ ပဵၼ်ၵုမ်ႇပၼီႇတႄႉ ႁဵတ်းတႄႉ ပဵၼ်ၵုမ်ႇပၼီႇ ၸႂ်ႉတႄႉ ဢၼ်ၶၢႆပၼ်ၵုမ်ႇ ဢၼ်ၸုမ်းၸိူဝ်းၼႆႉၼႆႉ ၵူၺ်းၼႃႇ ႁဝ်းၶၢႆၵူၺ်းၼႃႇ ဢမ်ႇၸႂ်ႈႁဝ်းႁဵတ်း ႁဝ်းၵႂႃႇၸၢင်ႈပိူၼ်ႈႁဵတ်း ထၢမ်မႃးၼႆၶႃႈၼႆႉ။ ပေႃႇရိသတ်းမၼ်းတေဝႃႈ ဢႃႇၵူဝ်ႇၽူဝ်ႇလူဝ်ႇဢႃႈ ၵုမ်ႇပၼီႇ ဢႃႇၵူဝ်ႇၽူဝ်ႇလူဝ်ႇဢႃႈ တီႈထႆႇဝၢၼ်ႇၼႆႉ ၵေႃႈ ဢႃႇၵူဝ်ႇၽူဝ်ႇလူဝ်ႇၼႆႉ ၵုမ်ႇပၼီႇဢၼ်ၼႆႉၵေႃႈၶၢႆ ဝႆႉၵုမ်ႇပၼီႇၼႆႉ မၼ်းဢမ်ႇႁဵတ်းဢႃႈ မၼ်းၶၢႆၵႂႃႇ မၼ်းၵႂႃႇၸၢင်ႈပိူၼ်ႈ ၵႂႃႇၸၢင်ႈၽႂ်ဢႃႈ ၵႂႃႇၸၢင်ႈၵုမ်ႇပၼီႇ တီႈဢၼ်ယူႇၼႂ်းမိူင်းတူႇရၵီႇ ၼႃႇ တူႇရၵီႇၶဝ်တင်ႈပဵၼ်ၶွမ်ႇပၼီႇဝႆႉ ႁႂ်ႈတႃႇတေႁဵတ်းၼႆႉ ႁဵတ်းလွင်ႈၽဵတ်ႉၸိူဝ်ႇၼႆႉ ႁဵတ်းလွင်ႈဝေႃးၵီႇတေႃးၵီႇၼႆႉ ႁဵတ်းလွင်ႈၽဵတ်ႉၸိူဝ်ႇၼၼ်ႉၼႃႇ ႁဵတ်းၽဵတ်ႉၸိူဝ်ႇ ၶဝ်ပဵၼ်ၶွမ်ႇပၼီႇ ႁႂ်ႈၶဝ်လပ်ႉၸၢင်ႈႁဵတ်း။ ပေႃးဝႃႈၼင်ႇဝႃႈ ပေႃးလႆႈၶွမ်ႇပၼီႇလႂ်ၵေႃႈ မီးလႆႈဢေႃးတႃႇမႃးႁႂ်ႈၵေႃႈ ဢဝ်တေၵႂႃႇႁႃၸၢင်ႈၶွမ်ႇပၼီႇ ဢၼ်ပိူၼ်ႈႁဵတ်းၼၼ်ႉၼႃႇ။ ၶွမ်ႇပၼီႇဢၼ်ၼႆႉ ၸိုဝ်ႈဝႃႈ BAC Consulting ဝႃႈ BAC Consulting ဝႃႈ Consulting ဝႃႈ ဢၼ်ႁဵတ်းၽဵတ်ႉၸိူဝ်ႇၼႆႉ ဢၼ်တႅၵ်ႇၼႆႉ ၵူၺ်းၼႃႇ ပေႃးရိသတ်းဢၼ်ၼႆႉၵေႃႈ ဢမ်ႇၸႂ်ႈၶဝ်ႁဵတ်းၼႃႇ ၶဝ်သမ်ႉၵႂႃႇၸၢင်ႈပိူၼ်ႈႁဵတ်းထႅင်ႈၵမ်း ၼႆၵေႃႈ ၸၢင်ႈလူင်းငၢၼ်းၼႆႉ ၸဵတ်းယုင်ႇတီႈပိူၼ်ႈႁဵတ်းထႅင်ႈၵမ်း။ ၵူၺ်းၼႃႇ ၶဝ်ဢမ်ႇလူဝ်ႇၶူပ်ႉၶုမ် ၶဝ်ဢမ်ႇလူဝ်ႇၵႂႃႇဢုပ်ႉပိူင်ႇဝႆႉဝႃႈ ႁဵတ်းၼႆ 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 ႁဵတ်းၼႆၼႆႉ ယူႇတီႈၶဝ်ၼႃႇ။ ၶဝ်တေၵႂႃႇသႂ်ႇၼႃႇၵမ်းၼၼ်ႉ သႂ်ႇဢၼ်လၢႆးႁဵတ်းႁႂ်ႈတႅၵ်ႇၼၼ်ႉ မၼ်းတေပဵၼ်မီးလၢႆးမၼ်းၵႂႃႇ တေသႂ်ႇယၢမ်းၼႆလႄႈဝႃႈၼေႃႈ။ ပိူၼ်ႈၼင်ႇယၢမ်းၼႆႉ ပိူၼ်ႈတေသႂ်ႇယၢမ်းၶဝ်ၼၼ်ႉ တႃႇမွၵ်ႈ 20 ၵရမ်ႇပႃးၼႃႇ တေသႂ်ႇၶဝ်ဢၼ်ၼႂ်းၽဵတ်ႉၸိူဝ်ႇၼၼ်ႉၼႃႇ။ ယဝ်ႉၵေႃႈ တေမီးလၢႆးႁဵတ်းမၼ်း ပေႃးႁဵတ်းႁႂ်ႈမႆႈ ပေႃးႁဵတ်းၵႂႃႇႁႂ်ႈမီး ႁႂ်ႈမႆႈၶိုၼ်ႈမႃး ပေႃးမႆႈမႃးထႅင်ႈ မွၵ်ႈၵႃႈၼႆႉ မၼ်းတႅၵ်ႇၼႆၼၼ်ႉၼႃႇ။ ၶဝ်မႃးသႂ်ႇဢၼ်ၼႆႉၵႂႃႇ သႂ်ႇဢၼ်ၼႆႉၵႂႃႇ ယဝ်ႉၵေႃႈ သႂ်ႇဢၼ်ၼႆႉ ၶဝ်ၸၢင်ႈပိူၼ်ႈႁဵတ်း ဢၼ်ၶဝ်ၸၢင်ႈပိူၼ်ႈႁဵတ်းၵေႃႈ ၶဝ်တေၵႂႃႇထိင်းၸွမ်းၵႂႃႇ ၶဝ်ႁဵတ်းၼႆပၼ်ႁဝ်း ႁဵတ်းၼႆ ႁဵတ်းၼႆ ႁဝ်းတေၶႂ်ႈလႆႈမဵဝ်းၼႆႉမဵဝ်းၼႆႉၼႆ ၶဝ်တေသႂ်ႇၼႂ်းပႃးလႄႈ ၶဝ်တေသႂ်ႇၸိုဝ်ႈႁူႉၼၼ်ႉၼႃႇ ၶဝ်သႂ်ႇၼႆႉ ဢၼ်ၼၼ်ႉ ႁဵတ်းႁႂ်ႈတႅၵ်ႇၼၼ်ႉၼႃႇ။ ဢၼ်ၼႆႉ ၶဝ်ဝၢင်းၽႅၼ်မႃး တီႈမိူဝ်ႈ 2018 ပုၼ်ႉၼၼ်ႉၼႆႉ ဢၼ်ၶဝ်ႁဵတ်းၸိူင်ႉၼၼ်ၼႃႇ။ 2018 ပုၼ်ႉၼႃႇ ဢၼ်ၶဝ်တင်ႈၶွမ်ႇပၼီႇၸိူဝ်းၼၼ်ႉၵေႃႈ ၶိုၼ်းၵႂႃႇၸႅတ်ႈတူၺ်း ၶွမ်ႇပၼီႇတီႈယူႇၼႂ်းတူႇရၵီႇၼႆႉ BAC Consulting ၼႆႉ ဢမ်ႇၸၢပ်ႈသႅင်ႁၢင်ႈၵၼ်တင်းဢိတ်ႇသရေးဢိတ်းဝႃႈၼႆ၊ ဢမ်ႇၸၢပ်ႈႁၢင်ႈဢိတ်းဝႃႈၼႆ။ ၵေႃႉၼႆႉပဵၼ် ဢၼ်မႃးတင်ႈၶွမ်ႇပၼီႇၼႆႉ ၸိုဝ်ႈၵေႃႉၼႆႉၼႆႉ ပဵၼ်ၵူၼ်းဢိတ်ႇသရေးၼႆႉၼႆႉ ဢမ်ႇပႃးဢိတ်းဝႃႈ ဢမ်ႇၸႂ်ႈဢိတ်းဝႃႈ ၸႅတ်ႈႁိုဝ်ၵေႃႈ ဢမ်ႇႁူႉဢိတ်းဝႃႈၼႆ။ ၶဝ်ႁၢင်ႈႁႅၼ်းၼႆႉ မွၵ်ႈၼႃႈၼႆႉ ပိူၼ်ႈႁၢင်ႈႁႅၼ်းၼႆႉ ၵႆၵႆဝႆႉၼႆၼႃႇ။ ႁဵတ်းၵႂႃႇႁဵတ်းမႃး ဢၼ်ပဵၼ်ဝေႃးၵီႇတေႃးၵီႇၼၼ်ႉၵေႃႈ ၶွင်ဢၢႆႈၶွမ်ႇ၊ ဢၢႆႈၶွမ်ႇပဵၼ်ၶွင်ၽႂ်လႃႇ၊ ၶွင်ၵျႃႇပၢၼ်ႇ။ ၵျႃႇပၢၼ်ႇၼႆႉ ဝႃႈၶဝ်ပေႃးဢမ်ႇႁဵတ်းပဵၼ် 10 ပီယဝ်ႉ ဝႃႈၼႆၼႃႇ။ ဢၼ်ၼႆႉၵေႃႈ ၶဝ်ႁဵတ်းတူႉတူႉၶိုၼ်ႈမႃးၼၼ်ႉၼႃႇ၊ ၶဝ်မီးလၢႆးမၼ်းၼၼ်ႉၼႃႇ။ ၶဝ်မီးလၢႆးမၼ်းၼႆႉ ႁဵတ်းၶိုၼ်ႈမႃးၸိူင်ႉၼၼ်ၼႃႇ။ ၼႆႉ တင်းၽဵတ်ႉၸိူဝ်ႇႁေ တင်းၸၢၵ်ႈလၢတ်ႈႁေ သႂ်ႇၵႂႃႇ သႂ်ႇၶၢႆၵႂႃႇပၼ်ၼႆႉ ပေႃးဝၼ်းၼိုင်ႈမႃးၼႆႉ ၶဝ်လႆႈႁိုဝ် ဢမ်ႇႁူႉ တႅၵ်ႇၽွမ်ႉၽွမ်ႉၵၼ်လႄႈၼႆႉ ၼႆႉၼႃႇ ႁဝ်းထၢမ်ပႆႇတၼ်း ၵူၼ်းဢၼ်ၽၢႆႇတူင်ႈၶၢမ်ႈၼၼ်ႉ ထႅင်ႈၽၢႆႇၼၼ်ႉ ထၢမ်ပႆႇတၼ်းႁူႉသင်ၼႆ ၶဝ်ပေႃးၵႂႃႇဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ ၸုမ်းဢိတ်ႇသရေးၶဝ်ၼႆႉ မၼ်းၶႅၼ်းၵႅတ်ႇၶႅၼ်ႇမွၵ်ႈၼႃႇလႄႈ တၢင်းၵတ်ႉၶႅၼ်ႇမၼ်းၼႆႉ ၶဝ်မီးၸုမ်းမၼ်းၼႃႇ ၸုမ်းၵတ်ႉၶႅၼ်ႇ ၸုမ်း ၼႆႉ ပေႃးတွင်ႈဢဝ်ၶၢဝ်ႇၼၼ်ႉၼႃႇ ၽၢႆႇဢဝ်ၶၢဝ်ႇ တီႈၼႆႈ ၶဝ်ၶႅၼ်ႇၼႃႇ။ ၸုမ်းၼႆႉၼႆႉ ပိူၼ်ႈမီးၸုမ်းၸိုဝ်ႈဝႃႈ ၸုမ်းမေႃးသၢတ်ႇ ၸုမ်းမေႃးသၢတ်ႇ မေႃးသၢတ်ႇၼႆႉၼႆႉ ပဵၼ်ၸုမ်းၶိုၼ်ႈမႃး မီးပီၼႆႉၵေႃႈ ပိူၼ်ႈတင်ႈပႅတ်ႉၸႅတ်ႉၶိုၼ်ႈမႃးပၼ် ပဵၼ်သႅၼ်လၢၼ်ႉဢႃႈ ငိုၼ်းပၼ်ၶဝ် တႃႇၶဝ် တႃႇတေဢဝ်ၶၢဝ်ႇ ၽၢႆႇတေႃႇသူႈၶဝ်ၼၼ်ႉ ဢၼ်တီႈ ၽၢႆႇတေႃႇသူႈၶဝ်ၼၼ်ႉ ပဵၼ်ၽႂ်ၸုမ်းလႂ် မၼ်းမီးၸိုဝ်ႈဝႃႈႁိုဝ် ၶဝ်တေၵႂႃႇလႂ် ယူႇလႂ် ၵိၼ်ၵၼ်ၼႆ ၶဝ်တေႁူႉမူတ်းဢႃႈ။ ပေႃးၶဝ်ၵႂႃႇပွႆႇၼႆ မၼ်းတိုၼ်းမႅၼ်ႈဢဝ်လီလီ မၼ်းတိုၼ်းဢမ်ႇၵတ်းၼၼ်ႉၼႃႇၼႃႇ။ ၶဝ်ႁဵတ်းပၢင်ၵုမ်ၵေႃႈ မၼ်းဢမ်ႇၵတ်းၼၼ်ႉၼႃႇ။ ယူႇတႂ်ႈလိၼ် ႁဵတ်းပၢင်ၵုမ်ၼႆႉ ယင်းၺႃးၵိၼ်ၼႃႇ ၶဝ်ႁဵတ်းၼႆ။ ၶဝ်သမ်ႉဝႃႈႁိုဝ်လႃႇ ဢၼ်ၶဝ်ၵႂႃႇပွႆႇၼႆႉၼႆႉ ၶဝ်ႁဵတ်းပၢင်ၵုမ်ၵၼ်ၼႆႉ တႃႇတေဝၢင်းၽႅၼ်ၼႆႉ မႃးႁၢမ်းႁဝ်းၼႆဝႃႈၼႃႇ။ ၶဝ်သမ်ႉဝႃႈၼႆလူး။ ၶဝ်ႁဵတ်းပၢင်ၵုမ် တႃႇတေမႃးႁၢမ်းႁဝ်းၵၼ်ၼႆၼႆႉ ပေႃးၼၼ် ႁဝ်းတေလႆႈႁၢမ်းၶဝ်ဢွၼ်တၢင်း ႁဝ်းတေႁဵတ်းၶဝ်ဢွၼ်တၢင်းဢၼ်ၼႆႉ ၶဝ်ဝႃႈၼႆဢၼ်ၼႆႉ လၢႆးမၼ်းၼႆႉ မၼ်းငၢႆႈငၢႆႈဝႃႈၼႆ ၽႅၼ်ၵၢၼ်ၸိူဝ်းၼၼ်ႉၼႆႉ ၶဝ်ႁဵတ်းတေႃႇၵၼ်ၼႆႉ မၼ်းလၢႆၸၼ်ႉၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ၵွပ်ႈပိူဝ်ႈၵဵဝ်ႇၵပ်းလွင်ႈၽဵတ်ႉၸိူဝ်ႉ ၵဵဝ်ႇၵပ်းလွင်ႈၸၢၵ်ႈလၢတ်ႈၼႆႉ ၵူၼ်းတႆးႁဝ်းၵေႃႈ လႆႈႁူႉဝႆႉၼၼ်ႉၼႃႇ။ ဢၼ်တီႈမႃးလၢတ်ႈမိူဝ်ႈၼႆႉၵေႃႈ ႁႂ်ႈလႆႈႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉၼေႃႈ လိူဝ်ႁႄႉ တရူၼ်းပွႆႇၵၼ်ဝႃႈ သင်ပွႆႇၵၼ်ၼႆႉ ဢမ်ႇၵႃးၼႆႉ သမ်ႉမီးၸၢၵ်ႈလၢတ်ႈ ယူႇလူင်ၼႂ်းတူဝ်ႁဝ်းၼႆႉ လီလီတႅၵ်ႇၶိုၼ်ႈမႃး ယူႇလီလီတႅၵ်ႇၶိုၼ်ႈမႃး မိူဝ်ႈလႂ်ၵေႃႈလႆႈဢႃႈ ၼႆ။ မဵဝ်းၼႆႉ မၼ်းၸၢင်ႈပဵၼ်ၼၼ်ႉၼႃႇ။ ၵမ်းယူႇၵႂႃႇယူႇမႃး ပိူၼ်ႈၶၢႆၸၢၵ်ႈလၢတ်ႈၵၼ်ၼႆႉ ၶႅမ်ႉၼႃႇဝႃႈၼႆ ၵပ်းသိုပ်ႇၵၼ်လႆႈဝႃႈၼႆ ၵႃႈၶွင်ၽူၵ်ႉၶႃႈဝႃႈၼႆၼႆ မိူဝ်ႈၶၢႆပၼ်ႁဝ်း ၵေႃႈ လီသိုဝ်ႉၼႆ ပေႃးလႅင်းၾူၼ်းမီးၵေႃႈ ႁဝ်းၼႆႉ ဢုပ်ႇၵၼ်ၼႆ ၵႄႈၼႆၼႆ ယူႇႁႂ်ႈယူႇမႃး ၵမ်းမႃးတႅၵ်ႇၽွမ်ႉၽွမ်ႉၵၼ် ၸိူင်ႉမိူင်းလေႇပႃႇၼွၼ်ႇၼႆႉၵေႃႈ သုၵ်ႉသၵ်ႉၼၼ်ႉၼႃႇၼႃႇ။ ဢၼ်ၼႆႉ ႁဝ်းမႃးလၢတ်ႈၼႄၵၼ်ၵေႃႈဝႃႈ ၵၢၼ်တူင်ႉၼိုင်ပိူၼ်ႈ ပဵၼ်ၸိူင်ႉၵၢၼ်တေႃႇသူႈၸိူင်ႉႁိုဝ်ၼႆ တင်းတၢင်းဝၼ်းဢွၵ်ႇၵၢင်ၼႆႉ ဢိတ်ႇသရေးၼႆႉ မၼ်းယူႇၼႂ်းၵႄႈမူႇသလိမ်ႇၼႃႇ။ မူႇသလိမ်ႇၼႆႉ မၼ်းမီးပဵၼ်ႁူဝ်လၢႆမိူင်း လၢႆမိူင်းၼၼ်ႉ ယူႇတီႈမၼ်းၸိူင်ႉၼႆၼႃႇ ဢီးၵျိပ်ႉ ၵျေႃႇတၼ်ႇ လေႇပႃႇၼွၼ်ႇ သီးရီးယႃး ၼႆၸိူဝ်းၼႆႉ။ ဢၼ်သြႃႇလူင်ၶဝ် ပဵၼ်ၽႂ် ပဵၼ်ဢီႇရၢၼ်ႇ၊ သမ်ႉၸိူဝ်းၼၼ်ႉ မီးထႅင်ႈၼမ်ၼႃႇလူးၼၼ်ႉ။ မၼ်းႁၢမ်ႈမီးတီႈလိၼ်ၵႅပ်ႈၵႅပ်ႈ၊ တီႈလိၼ်ၵေႃႈမီးယူႇ 22,000 ပၢႆ ၵီႇလူဝ်ႇ ပၼ်ႇမူၼ်းၼႆၵူၺ်းၼႃႇ။ ပေႃး 22,000 ပၢႆၼႆၵေႃႈ မီးမွၵ်ႈ 10,000 ပၢႆဝႆႉ၊ ပေႃးဢဝ်လၵ်းဝႃႈ ဢဝ်မႂ်ႇဝႃႈ ဝႆႉၼင်ႇမိူင်းတႆးၼႆႉၼႃႇ မၼ်းမီးၵေႃႈ 10,000 ပၢႆၵူၺ်းၼႃႇ။ ၵူၼ်းမၼ်းၵေႃႈမီး 9,550,000 ၼႃႇ။ ၵမ်းၼႆႉ တဝၼ်းဢွၵ်ႇၵၢင်ၼႆႉ ပိူၼ်ႈပဵၼ်ၵလႃး မုသလိမ်ႇတင်းမူတ်းဢႃႈၼႆႉ။ ပၢႆႇပေႃးရတ်ႉသျႃး တေမႃးၸွႆႈၶဝ်ထႅင်ႈ ဢီႇရၢၼ်ႇၼႆႉ ႁဵတ်းၼႆ ၶႄႇထႅင်ႈ ၼႆႉ ၶႄႇတႄႉ တေပဵၼ်ၵၢင်ၵၢင်ၼႆၵႃႈ တေဢမ်ႇပေႃးဝႃႈၶႂ်ႈၵႃႈ ဝႆႉၼင်ႇရတ်ႉသျႃးတႄႉ ၵေႃႈတိုၼ်းတေၸွႆႈဢႃႈ ၸွႆႈမႃးတီႈဢီႇရၢၼ်ႇ။ ဢီႇရၢၼ်ႇၵေႃႈ တေသူၼ်းတုမ်ၸုမ်းမၼ်းၼႃႇၶႃႈၼႆႉ။ ၼႂ်းတဝၼ်းဢွၵ်ႇၵၢင်ၶဝ်ၼႆႉ ၸၢၼ်ႈမႁႃႇမိတ်ႈၶဝ် ၸိူဝ်းၼၼ်ႉ ႁဝ်းတေႁိုဝ် ႁဝ်းတေမၢင်ႉႁိုဝ်ၼႆ ဢိတ်ႇသရေးၵေႃႈ မီးဢိတ်းဢွၼ်ႇၵေႃႈ ငၢႆႈငၢႆႈ မၼ်းၵေႃႈ သိုဝ်ႈသူႈတႄႉသူႈဝႃႈၵၼ်ၼၼ်ႉၼႃႇ။ ဢမေႇရိၵၢၼ်ႇ ႁႂ်ႈပဵၼ်ၸႂ်မၼ်းၼႃႇ။ ၼႆႉ ၼႂ်းလုမ်ႈၾႃႉႁဝ်းၼႆႉ တေသုၵ်ႉၵႂႃႇႁဵတ်းၼႆ တိၵ်းတိၵ်းၼၼ်ႉၼႃႇၼႆႉ ပိူၼ်ႈၶိုင်ၵၼ်ၸိူင်ႉၼႆၸိူင်ႉၼႆၼႆႉ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈလဵပ်ႈႁဵၼ်း ၵူႈၸိူဝ်ႉၵူႈမဵဝ်း လွင်ႈၸိူဝ်းၼႆႉ ဢူင်မႃးထိုင်တီႈႁဝ်း ႁဝ်းၵေႃႈလူဝ်ႇတေႃႇသူႈ ႁဝ်းလူဝ်ႇလႅတ်းသႅဝ်း ႁဝ်းလူဝ်ႇႁူႉၶိုတ်း ၶွင်လၢႆၶွင်ထုၵ်ႇ ဢၼ်ဝႃႈမၼ်းမီး ၶွင်လၢႆမီးၼႂ်းလုမ်ႈၾႃႉၼႆႉ ဢၼ်ဝႃႈၼၼ်ႉၼႃႇ။ မိူၼ်ၸိူင်ႉၶဝ်တင်ႈၶွမ်ႇပၼီႇ ႁဵတ်း ၽဵတ်ႉၸိူဝ်ႇၼႆႉ ၶဝ်ပေႃးဝၢင်းၽႅၼ်ဝႆႉမူတ်းယဝ်ႉၼႃႇ။ ၼၼ်ႉဝႃႈ ဝၼ်းၼိုင်ႈ ဝၼ်းၼိုင်ႈၼႆႉ ၵုမ်ႇႁဵတ်ႉပူဝ်ႇလႃႇၶဝ် ၵုမ်ႇႁႃးမၢတ်ႉၶဝ် ၶဝ်လူဝ်ႇၸိူင်ႉၼႆၸိူင်ႉၼႆ ၶဝ်လူဝ်ႇၶၢႆၼႆ ၶဝ်ပေႃးတင်ႈၶွမ်ႇပၼီႇဝႆႉ ၼမ်ႉယၢၼ်တႄႉ ၶဝ်လႆႈဢမ်ႇလႆႈ ဢမ်ႇႁူႉၵူၺ်းၼႃႇ။ ပေႃးဝႃႈၶဝ်လႆႈၵႂႃႇႁဵတ်း ႁဵတ်းပၼ်ႁႂ်ႈၶဝ်လႆႈသႂ်ႇပၼ် ႁႂ်ႈလႆႈၽိတ်းၵႂႃႇၸိူင်ႉၼႆ ႁႂ်ႈလႆႈၵႂႃႇတႅၵ်ႇၸိူင်ႉၼႆ ႁႂ်ႈၵႂႃႇပဵၼ်ဢၼ်ႁဝ်းၶႂ်ႈပဵၼ်ၼႆ ၶဝ်ပေႃးၼႃႇ ၼႃႇ။ ငိုၼ်းၶဝ်ၵေႃႈမီးၼမ်လူး ငိုၼ်းၶဝ်မီးၼမ်လူး ၶဝ်ဢမ်ႇလူဝ်ႇလႆႈၼမ်ႉယၢၼ်သင်။ ၶဝ်ၶၢမ်ႇဢဝ်ငိုၼ်းၶဝ်ၼၼ်ႉ ပၼ်ၶွမ်ႇပၼီႇတီႈပိူၼ်ႈႁဵတ်းၼႃႇ ႁႂ်ႈမီးၼမ်ႉယၢၼ်။ ၶဝ်ၶၢမ်ႇပၼ်ၶွမ်ႇပၼီႇတီႈၶဝ်ၵႂႃႇႁပ်ႉၵၢၼ်မႃးႁဵတ်းၼၼ်ႉၼႃႇ ႁႂ်ႈပိူၼ်ႈမီးၼမ်ႉယၢၼ်။ ၶဝ်တႄႉ ၶဝ်မီးၵေႃႈ ၶဝ်ဢဝ်ငိုၼ်းပႅတ်ႉၸၢတ်ႈၶဝ် ဢၼ်ၶဝ်ပီတေႃႇပီၼၼ်ႉ ၽၢႆႇဢဝ်ၶၢဝ်ႇၶဝ်ၼၼ်ႉ မၼ်းမီးယူႇ။ ပိူၼ်ႈႁဵတ်းၸိူင်ႉၼၼ် ပိူၼ်ႈၶၢမ်ႇလူင်းတိုၼ်း ႁဵတ်းၵေႃႈ တႄႉၵေႃႈ ၸိူင်ႉၼၼ်ၼႆ ၶဝ်ဝႃႈလူး ပိူၼ်ႈဝႃႈပဵၼ်ၶဝ်ၼၼ်ႉၼႃႇ ၵေႃႈယူႇတၢင်းလင်ႁေ ၵေႃႈၶိုင်ၼႆ ၶဝ်ဢမ်ႇႁပ်ႉ ၶဝ်ဢမ်ႇတၵ်ႉသဵင် ၸႂ်ႈၵေႃႈဢမ်ႇဝႃႈ ဢမ်ႇၸႂ်ႈၵေႃႈဢမ်ႇဝႃႈ ဢမ်ႇတၵ်ႉသဵင်။ ၼၼ်ႉၼႃႇ ၸႂ်ႈၵေႃႈဢမ်ႇဝႃႈ ဢမ်ႇၸႂ်ႈၵေႃႈဢမ်ႇဝႃႈၼႃႇ ယူႇလွင်ႈၼၼ်ႉၼႃႇ။ ၼႆႉ ၽႅၼ်ၵၢၼ်ပိူၼ်ႈၼႆႉ မၼ်းငၢႆႈငၢႆႈ ပိူၼ်ႈမၼ်းလၢႆၸၼ်ႉလၢႆထၢပ်ႈၼၼ်ႉ။ ဝၼ်းၼိုင်ႈမႃး ၵုမ်ႇႁိတ်ႉပလႃႉၶဝ် ၵုမ်ႇၸုမ်းၸိူဝ်းၼႆႉ ၶဝ်တေလူမ်ႇမဵဝ်းၼႆႉမဵဝ်းၼႆႉၼႆ ၶဝ်ပေႃးၵၢင်ဝႆႉမူတ်းယဝ်ႉၼႃႇ ဝၢင်းၽႅၼ်ဝႆႉမူတ်းၼႃႇ ႁၢမ်ႈၸႂ်ႈတႄႉၶႃႈၼၼ်ႉ။ ႁၢမ်ႈလူဝ်ႇတႄႉ ႁၢမ်ႈတၢႆတႄႉၼႃႇၶႃႈၼႆႉ။ မၢတ်ႇၸဵပ်းၵူၼ်းပဵၼ်ႁဵင်ႁဵင်ၼႆႉ တေလႆႈပဵၼ်တုၵ်ႉၶိတႃႉၵၼ်ၼႆႉ မၼ်းငၢႆႈလႄႈ။ ဢၼ်ပဵၼ်ၸုမ်းႁိတ်ႉပလႃႉၶဝ်ၼႆႉ မၼ်းၸင်ႇဝႃႈမီးမိူင်းဝႃႈသင်ၼႆ ၶဝ်ပဵၼ်ၸုမ်းႁေလႄႈ ၵပ်းသိုပ်ႇၵူႈမိူင်းၵူႈမိူင်း ပဵၼ်ၸုမ်းၶိုၼ်ႈမႃးႁဵတ်းၼၼ်ၵူၺ်းလႄႈ မၼ်းၸင်ႇဝႃႈ ပဵၼ်ၶွင်မိူင်းၼႆႉ ၶွင်မိူင်းၼႆႉၼႆ မၼ်းၸႂ်ႈၸိူင်ႉၼၼ်လႄႈ။ ၵုမ်ႇ ဢီႈသင်လႃႇ မၼ်းမီးလၢႆမဵဝ်း လၢႆၵုမ်ႇလူးၼႃႇ လၢႆၸုမ်းလူးၼႃႇ ၸၢင်ႈပဵၼ်မုသလိမ်ႇၼႆ ၸူးၵၼ်ၼႆလႄႈ ပဵၼ်သိုၵ်းပဵၼ်သိူဝ်ၼႆ မိူၼ်ၼင်ႇၵုမ်ႇ IS ၼႆ ၵူႈပွၵ်ႈၸိူင်ႉၼၼ် မဵဝ်းၸိူင်ႉၼၼ် ၵေႃႈၶႂ်ႈလၢႆးၸိူင်ႉၼၼ်ၵေႃႈ ဢၼ်ၼႆႉၵေႃႈ ႁဝ်းမႃးလၢတ်ႈၼႄၵၼ် ၵဵဝ်ႇၵပ်းလွင်ႈတဝၼ်းဢွၵ်ႇၵၢင် လွင်ႈဢိတ်ႇသရေးၶဝ် လွင်ႈၵုမ်ႇႁႃးမၢတ်ႉၶဝ် ၵုမ်ႇႁိတ်ႉပူဝ်ႇလႃႉၶဝ် ၼႂ်းလေႇပႃႇၼွၼ်ႇ ၼႆႉၵေႃႈ တေပဵၼ်ၵႂႃႇယၢဝ်းထႅင်ႈၵႃႈ ၵေႃႈ မူႇႁဝ်းၵေႃႈပႂ်ႉတူၺ်းၵၼ်ၵႂႃႇ ပီၼႆႉၵေႃႈ ႁဝ်းၵေႃႈ လူဝ်ႇလႆႈႁူႉၽွင်ႈ လူဝ်ႇမႃးလၢတ်ႈၼႄၵၼ်ၽွင်ႈ ဝႃႈပဵၼ်ၸိူင်ႉၸိူင်ႉဢေႈၼႆ ဢဝ်မႃးလၢတ်ႈၼႄၵၼ်ႁႂ်ႈၼႆ။ ပေႃးလၢတ်ႈၼႄၶိုၼ်း ဢိတ်ႇသရေးၼႆႉ မၼ်း ဢူဝ်ႈ မၼ်းငၢႆႈငၢႆႈ မၼ်းယၢဝ်းၼႃႇ မၼ်းမီးပိုၼ်းမႃးၼႆႉ ႁိုင်ၼႃႇ မီးပိုၼ်းမႃးၼႆႉ ႁိုင်ၼႃႇ ပဵၼ်ႁဵင်ႁဵင်ပီဝႃႈၼႆ။ တီႈတႄႉမၼ်းၼႃႇ မူႇ ဢၢႆႈၵုမ်ႇဢႃႇရပ်ႉၼႆႉ မုသလိမ်ႇၼႆႉ ႁဵတ်းတင်း ၵုမ်ႇဢိတ်ႇသရေးၼႆႉ ၵုမ်ႇဢိတ်ႇသရေးၼႆႉ ၶဝ်ပဵၼ်ပေႃႈလဵဝ်ၵၼ်ၵူၺ်းၼၼ်ႉ။ ၵေႃႉပဵၼ်လုၵ်ႈၵူၼ်းၸႂ်ႉ ၵေႃႉပဵၼ်လုၵ်ႈမေးတႄႉမၼ်း ပေႃႈမၼ်းၼႆႉ ပဵၼ်ၵေႃႉလဵဝ်ၵူၺ်း ဢႃႇပြႃႇႁမ်ႇပႃႇ ဢႃႇပြႃႇႁမ်ႇပႃႇၼႃႇ ဢိတ်ႇသရေးၼႆႉ ပေႃႈမၼ်းၼႆႉ ပဵၼ်ဢႃႇပြႃႇႁမ်ႇၼႆႉ ယူႇၼႂ်းမိူင်းၼၶွၼ်းဢူးၼႆႉလႃႇ။ မိူင်းၵူႈပွၵ်ႈပွၵ်ႈၼႆႉ ဢူဝ်ႈ ပဵၼ်ႁဵင်ႁဵင်ပီယဝ်ႉၼႆႉ ဢူဝ်ႈ ပေႃးတေၶႂ်ႈၽိုၼ်ႉၼႆ မိူၼ်ၸိူင်ႉၼႆ။ ဢၼ်ၼႆႉ ႁဝ်းလၢတ်ႈၼႄၵၼ် လွင်ႈမၼ်းၼႆႉၵေႃႈ ပေႃးဝႃႈ ၽႂ်ၶႂ်ႈႁူႉၼမ်လိူဝ်ၼႆၵေႃႈ ၵႂႃႇၶူၼ်ႉႁႃဢဝ်တီႈႁဝ်းၽၢႆႇမၼ်းၼၼ်ႉၼႃႇ။ လွင်ႈဢိတ်ႇသရေးၶဝ် လွင်ႈႁႃးမၢတ်ႉၶဝ် လွင်ႈႁိတ်ႉပူဝ်ႇလႃႉၶဝ် ၼႂ်းလေႇပႃႇၼွၼ်ႇၼႆႉ ၸေႃးတႅၼ်းၶဝ်ၼႆႉ မီးထႅင်ႈ ဢူဝ်ႈ မီးလၢႆးၸိူဝ်းၼႃႇ ငၢႆႈငၢႆႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈဢဝ်မႃးလၢတ်ႈၼႄၵၼ်ၵမ်ႈၽွင်ႈ ယုၵ်ႉယုၵ်ႉယၢင်ႇယၢင်ႇမၼ်းၼႆႉ ၵွပ်ႈပိူဝ်ႈဝႃႈ မၼ်းၵဵဝ်ႇၵပ်းလွင်ႈၸၢၵ်ႈလၢတ်ႈ ၵဵဝ်ႇၵပ်းလွင်ႈၽဵတ်ႉၸိူဝ်ႉတႆး ႁဝ်းၵေႃႈလူဝ်ႇႁူႉၵမ်ႈၽွင်ႈၼႆ တေဢဝ်မႃးလၢတ်ႈၼႄၵၼ်ဝႆႉၵေႃႈ မိူဝ်ႈၼႆႉလႆႈၼႃႇ။ ၵူၺ်းၵႃႈ ပၢၼ်ၼႃႈလႆႈၶိုၼ်း ဢဝ်လွင်ႈႁဝ်းၶိုၼ်းၵႃႈ ဢဝ်လွင်ႈၶၼ် ဝၢၼ်ႈၵၢၼ်မိူင်းၼႂ်းႁဝ်းၼႆႉၵေႃႈ ၶိုၼ်းလၢတ်ႈၸိူင်ႉၼၼ်ထႅင်ႈၵၼ်ၼႃႇ။ ၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ဢဝ်မႃးလၢတ်ႈပၼ်ၵမ်ႈၽွင်ႈ မိူဝ်ႈမၼ်းႁဝ်းထုၵ်ႇလီလႆႈႁူႉၼႆၵေႃႈ ဢဝ်မႃးလၢတ်ႈႁႂ်ႈၼႆၵူၺ်းၼႃႇ။ ပေႃးလၢတ်ႈထႅင်ႈၵမ်းၵေႃႈ ၶိုၼ်းဢဝ်လွင်ႈႁဝ်းမႃးလၢတ်ႈၶႃႈၵမ်းၼႆႉ။